မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမီးသွင်လွင်ႈ လုင်းသြႃႇတေမႃးလၢတ်ႈၼႄ မိူဝ်ႈၼႆႉ ႁဵတ်းယဝ်ႉ တဵၼ်း ပေႃးၽႂ်တႆႈ ႁႂ်ႈတႅမ်ႈဝၼ်းၵိူတ်ႇၽႂ် ဝၼ်းၵိူတ်ႇမၼ်းသႂ်ႇ လုင်းသြႃႇတေဝႆႉပၼ်လွၵ်းမၼ်းႁေ ၼႆႉ မီးဝႆႉဢၢင်း ၵႃႈတီႈႁူဝ်ဢၢင်းၼႆႉ မီးလွၵ်းပဝ်ႇလွၵ်းၼိုင်ႈ ၼႂ်းဢၢင်းၵဝ်ႈလွၵ်းၼၼ်ႉ မီးလွၵ်းပဝ်ႇလွၵ်းၼိုင်ႈ။ ပေႃးဝႃႈၽႂ်တႆႈၼႆၵေႃႈ ႁႂ်ႈသႂ်ႇၼၢမ်ႇၽႂ်ၼၢမ်ႇမၼ်း။ ပေႃးၵူၼ်းဝၼ်းတိတ်ႉ သႂ်ႇတူဝ် 1၊ ပေႃးၵူၼ်းဝၼ်းဢႃးတိတ်ႉ သႂ်ႇတူဝ် 1၊ ပေႃးၵူၼ်းဝၼ်းၸၼ် သႂ်ႇတူဝ် 2 ၼႃႇ။ ပေႃးၵူၼ်းဝၼ်းၸၼ်ၼႆႉ ပေႃးၵိူတ်ႇဝၼ်းၸၼ်ၼႆႉ သႂ်ႇတူဝ် 2 ၼႃႇ။ ပေႃးၵိူတ်ႇဝၼ်းဢင်းၵၢၼ်း သႂ်ႇတူဝ် 3 ၼႆႉ မၼ်းမီးလွၵ်းသႂ်ႇ မီးလွၵ်းသႂ်ႇ တႅမ်ႈတူဝ် 3 သႂ်ႇ ပေႃးဝၼ်းဢင်းၵၢၼ်း။ ပေႃးၵိူတ်ႇဝၼ်းပုတ်ႉ တႅမ်ႈတူဝ် 4 သႂ်ႇၼႃႇ တႅမ်ႈတူဝ် 4 သႂ်ႇ။ ပေႃးၵိူတ်ႇဝၼ်းၽတ်း သႂ်ႇတူဝ် 5၊ ပေႃးၵိူတ်ႇဝၼ်းသုၵ်း သႂ်ႇတူဝ် 6၊ ပေႃးၵိူတ်ႇဝၼ်းသဝ် သႂ်ႇတူဝ် 7၊ ပေႃးၵိူတ်ႇဝၼ်းလႃးႁူ သႂ်ႇတူဝ် 8။ ၼႆႉမၼ်းမီးလွၵ်းပဝ်ႇၶႃႈ သႂ်ႇၼႂ်းလွၵ်းပဝ်ႇၶႃႈၼႃႇ။ ဢၼ်ၼႆႉပဵၼ်တဵၼ်း ႁဵတ်းၵၢပ်ႈပၢၼ်မႂ်ႇၼႃႇ တဵၼ်းႁဵတ်းၵၢပ်ႈပၢၼ်မႂ်ႇ။ ၵႃႈၶႃႈ 100 လႆႈသၢမ်တူၼ်ႈၶႃႈၼႆႉ 100 လႆႈသၢမ်တူၼ်ႈ 100 ငိုၼ်းထႆးၶႃႈၼႃႇ 100 လႆႈသၢမ်တူၼ်ႈ။ ၼႆႉ ပေႃးၽႂ်ၶႂ်ႈလႆႈၵေႃႈ မၼ်းတေ 100 ၼိုင်ႈ လႆႈသၢမ်တူၼ်ႈ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး ၼႃႇ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး 100 လဵဝ်လႆႈသၢမ်တူၼ်ႈ။ ပေႃးၶႂ်ႈ မၢင်ၵေႃႉၶဝ် ငိုၼ်းၵႄႇ ၶႂ်ႈသိုဝ်ႉႁေ မိူဝ်းတႆႈႁင်းၵူၺ်း ပူႇၸႃႇ မိူဝ်းတႆႈႁင်းၵူၺ်း တီႈႁေႃတီႈႁိူၼ်းၼႆၵေႃႈ ဢၼ်ၼႆႉႁဵတ်းဝႆႉ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး 100 ၵႄႈ 100 လဵဝ်ၼႆႉ လႆႈသၢမ်တူၼ်ႈၼႃႇ 100 လဵဝ်လႆႈသၢမ်တူၼ်ႈ။ မီးၵႃႇထႃႇၵေႃႈ မီးၶႅမ်ႉၶႅမ်ႉၵမ်းလဵဝ်ၶႃႈ။ တူဝ်လိၵ်ႈၵေႃႈ ပေႃႉႁူင်းၽိမ်းဢဝ်ၶႃႈၼေႃႈ၊ တူဝ်လိၵ်ႈၵေႃႈ ပေႃႉႁူင်းၽိမ်းဢဝ် မၼ်းၸႅင်ႈလီၼႃႇ၊ ဢမ်ႇၶၢတ်ႇႁႂ်ႈတူဝ်ၶႃႈ၊ ၵႃႇထႃႇၵေႃႈ ဢမ်ႇၶၢတ်ႇႁႂ်ႈတူဝ်၊ မၼ်းၶႅမ်ႉလီၼႃႇၶႃႈၼႆႉ။ ဢၼ်ၼႆႉပဵၼ်တဵၼ်း 100 လႆႈသၢမ်တူၼ်ႈ၊ ပေႃးဝႃႈ ၵမ်ႈၽွင်ႈ ၶႂ်ႈတႆႈၵူႈဝၼ်းၼႆၵေႃႈလႆႈၼေႃႈ။ ၼႃႇ ပေႃးၸိူင်ႉၼႆသမ်ႉ ဢၼ်ၼႆႉသမ်ႉပဵၼ်တဵၼ်းယႂ်ႇၼႃႇ၊ တဵၼ်းယႂ်ႇၼႆႉသမ်ႉ လူဝ်ႇလႆႈတႅမ်ႈၸိုဝ်ႈ ဝၼ်းၵိူတ်ႇ ဢႃႇယု သႂ်ႇတၢင်းၼႂ်းၼႆႉ သႂ်ႇတၢင်းၼႂ်းၼႆႉ။ ဢၼ်ၼႆႉ ၸႂ်သမ်ႉမီး 108 ၼႃႇ မီး 108။ ဢၼ်ၼႆႉ ၼႆႉၼိုင်ႈတူၼ်ႈၼႆႉသမ်ႉ 300။ ဢၼ်ၼႆႉၵေႃႈ ပဵၼ်တဵၼ်းၸူဝ်ႇ ပဵၼ်တဵၼ်းလၢပ်ႈ တဵၼ်းႁႄႉၽေး ႁႄႉၼႆႉ ၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လုင်းသြႃႇႁဵတ်းယဝ်ႉ ဢဝ်ဝႃႈ ၶႂ်ႈပူႇၸႃႇ ပူႇၸေႃႇ ဢဝ်မိူဝ်းတႆႈတီႈႁေႃတီႈႁိူၼ်း ႁင်းၵူၺ်းၵေႃႈလႆႈ၊ ႁႂ်ႈလုင်းသြႃႇတႆႈပၼ်ၵေႃႈလႆႈၼေႃႈ။ ဢၼ်ၼႆႉပဵၼ်တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး ၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပေႃးၵႆႉတႆႈတဵၼ်းၸူဝ်ႇၵေႃႈ ၸူဝ်ႇလီ၊ ပေႃးၵႆႉတႆႈတဵၼ်းလၢပ်ႈၵေႃႈ လၢပ်ႈလီ၊ ပေႃးၵႆႉတႆႈတဵၼ်းႁႄႉၽေးၵေႃႈ လွတ်ႈၽေး။ ယဝ်ႉသေ ပေႃးဝႃႈႁဝ်းဢမ်ႇလႆႈတႆႈတဵၼ်းၼႆၵေႃႈ ႁဝ်းၵေႃႈဝႆႈၽြႃးၵူႈဝၼ်းၼႃႇ၊ ဝႆႈၽြႃးၵူႈဝၼ်းၵေႃႈ ဢၵျူဝ်းမၼ်းလႆႈမိူၼ်ၵၼ်ၼႃႇ။ ဝႆႈၵၢင်ၼႂ် ဝႆႈၵၢင်ၶမ်ႈ ဝႆႈၽြႃးၵူႈဝၼ်းၵူႈဝၼ်း။ ၵႃႇထႃႇမဵဝ်းလႂ်ၵေႃႈ လီၵူႈဢၼ် ႁႂ်ႈႁဝ်းလွတ်ႈၵူႈဝၼ်း လွတ်ႈတႃႇသေႇ ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈၼႃႇ။ ၵႃႇထႃႇဢၼ်လႂ်ၵေႃႈလႆႈ၊ ၵႃႇထႃႇသမ်ပုတ်ႉထေႇၼႃႇ လွတ်ႈၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ၊ ၵၢင်ၶမ်ႈၵဝ်ႈပႅၼ်ႇ လွတ်ႈႁႂ်ႈၼွၼ်း၊ ၵၢင်ၼႂ်ၵဝ်ႈပႅၼ်ႇ လွတ်ႈႁႂ်ႈလုၵ်ႉၵႂႃႇႁဵတ်းၵၢၼ် ႁႂ်ႈလွတ်ႈသမ်ပုတ်ႉထေႇ။ ဢၼ်ၼႆႉၵေႃႈ ယူႇလီၵိၼ်ဝၢၼ် လွတ်ႈၽေး မီးငိုၼ်းမီးၶမ်း။ ၵႃႇထႃႇ ဢိတိပိသေႃး လွတ်ႈဢသၢၵ်ႈၸေႈ ဢၼ်ၼႆႉၵေႃႈ လွတ်ႈၵၢင်ၼႂ်ၵၢင်ၶမ်ႈ ဢၼ်ၼႆႉၵေႃႈလႆႈၼႃႇ။ မၢင်ၵေႃႉဝႃႈ ယူႇၵႆလုင်းသြႃႇ ၸၢင်ႈႁႄႉၵႂႃႇၸူး ၵေႃႈလွတ်ႈၵႃႇထႃႇဢဝ်။ ၵႃႇထႃႇၼႆႉ မၼ်းမီးတၵ်ႉၶူဝ်းၼႃႇ။ ပေႃးႁဝ်းလွတ်ႈၵၢင်ၼႂ်ၵဝ်ႈၵမ်း ၵၢင်ၶမ်ႈၵဝ်ႈၵမ်း ၵေႃႈၸွႆႈႁဝ်းလႆႈယူႇ။ ၵႃႇထႃႇသမ်ႇပုတ်ႉထေႇ လွတ်ႈၵၢင်ၶမ်ႈၵဝ်ႈၵမ်းၼႃႇ ၵၢင်ၼႂ်ၵဝ်ႈၵမ်း။ ယဝ်ႉၵေႃႈ တေမႃးပၼ်ပိင်ႇၺႃႇ ၼႂ်းၵမ်ႇၽႃႇၼႆႉ ၼႂ်းၵမ်ႇၽႃႇလူင်ၼႆႉ သြႃႇဢၼ်ဝႃႈၼၼ်ႉ မီးၵူႈမိူင်းၼႃႇ။ သြႃႇဢၼ်ဝႃႈၼၼ်ႉ မီးၵူႈမိူင်း။ မိူဝ်ႈၼႆႉ တေမႃးသွၼ် တေမႃးလၢတ်ႈၼႄ သွၼ်ၵေႃႈလႆႈဝႃႈ ပေႃးဢမ်ႇႁူႉၵေႃႈ တူၺ်းႁႂ်ႈႁဵတ်းၸွမ်းၵေႃႈ လႆႈၵိၼ်လႆႈလူႇဢႃႉ။ လၢတ်ႈၼႄ ႁႂ်ႈပွင်ႇၸႂ်ၼႆၵေႃႈလႆႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽၢႆႉၵမ်ႇၽႃႇၼႃႇ ၽၢႆႉၵမ်ႇၽႃႇ။ ၼႂ်းလုမ်ႈၾႃႉ ပိူၼ်ႈတူၺ်းၵၼ်ၵူႈမိူင်းၵူႈမိူင်း ၽၢႆႉဢၼ်ၼႆႉၼႃႇ။ ဢၼ်ၼႆႉၼႆႉ ပေႃးၽႂ်လႆႈၽၢႆႉဝႂ်ၼႆႉ ႁဵတ်းၵၢၼ်တီႈလႂ်ၵေႃႈ လႆႈငိုၼ်းၵူႈတီႈ။ ၼိုင်ႈၵႆႉ ၼိုင်ႈမီးငိုၼ်း၊ ၼိုင်ႈၵႆႉ ၼိုင်ႈမီးငိုၼ်းၼႃႇ။ ႁဵတ်းၵၢၼ် ၼိုင်ႈၵႆႉ ၼိုင်ႈမီးငိုၼ်း၊ ၼိုင်ႈၵႆႉ ၼိုင်ႈလႆႈငိုၼ်းၼႃႇ။ ဢၼ်ၼႆႉ ဝႂ်ၼႆႉၼႃႇ ၽွၼ်းလီမၼ်း။ ပေႃးပိူၼ်ႈမႃးထၢမ် ပေႃးႁဵတ်းၵၢၼ်တီႈလႂ်ၼႆ တွင်ႈတေလႆႈငိုၼ်းၼႃႇ လႆႈၶႃႈ။ ပေႃးပိူၼ်ႈမႃးထၢမ် ပေႃးၵႂႃႇယွၼ်းမေး တွင်ႈတေလႆႈ လႆႈ။ ပေႃးပိူၼ်ႈမႃးထၢမ် ပေႃးၵႂႃႇတၢင်း တွင်ႈတေလွတ်ႈၽေး လွတ်ႈ။ ပေႃးပိူၼ်ႈမႃးထၢမ် ၵႂႃႇယွၼ်းၼီႈ တွင်ႈတေလႆႈ လႆႈ။ ပေႃးပိူၼ်ႈမႃးထၢမ် ၼႃႈႁိူၼ်းၶႃႈ ၸွင်ႇလီ လီ။ ပေႃးပိူၼ်ႈမႃးထၢမ် ပၢႆးယူႇလီပဵၼ်ႁိုဝ် ယူႇလီၶႃႈ ၼႃႇ။ ဢၼ်ၼႆႉၼႆႉ တေလႆႈႁေႃးဢၼ်လီ လီ လီ ၼႆတႄႉတႄႉၼႃႇ။ ပေႃးဝႃႈ ၽၢႆႉၼႆႉဢွၵ်ႇမႃးလီၼႃႇ၊ ၽၢႆႉၼႆႉဢွၵ်ႇမႃးလီၼႃႇ။ သႃႇထု သႃႇထု။ ဝၼ်းထီႉ 1 ယဝ်ႉၼေႃႈ။ ပေႃႈမႄႈပီႈၼွင်ႉၶဝ် ၵႆႉၵမ်ႈၽွင်ႈ ပိူၼ်ႈမေႃလိၵ်ႈထႆး ႁၢမ်းၶႂ်ႈတူၺ်း ႁၢမ်းၶႂ်ႈမေႃၼႃႇ၊ လုင်းသြႃႇတေလၢတ်ႈၼႄသူၸဝ်ႈ။ လုင်းသြႃႇႁဵတ်းၶၢႆဢႃႉ၊ လိၵ်ႈတႆးၵေႃႈမီးဢႃႉၼႃႇ၊ ပဵၼ်လိၵ်ႈတႆးၵေႃႈမီးဢႃႉၼႃႇ။ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ။ မိူဝ်ႈၼႆႉတႄႉ သွၼ်လၢႆး ႁႂ်ႈႁူႉဝႃႈ ႁေႃးၸိူင်ႉႁိုဝ် ႁႂ်ႈတူၺ်းလုင်းသြႃႇ တူၺ်းၸိူင်ႉႁိုဝ်ၼႆၼႆႉ ပေႃးလႆႈၽၢႆႉဝႂ်ၼႆႉသမ်ႉ ငိုၼ်းၼႆႉ မၼ်းပေႃးၸႂ်ႉၶႃႈ။ တိုတ်ႉႁူဝ်လုတ်ႈႁၢင် တိုတ်ႉႁူဝ်လုတ်ႈႁၢင် သိုဝ်ႉမဵဝ်းလုတ်ႈမဵဝ်း သိုဝ်ႉမဵဝ်းလုတ်ႈမဵဝ်းၼႃႇ။ ပေႃးထၢမ် တေၵႂႃႇတၢင်းၸွင်ႇတေလီႁႃႉ ၵႂႃႇၵေႃႈၵႂႃႇလၢႆလၢႆ မႃးၵေႃႈလၢႆ ၵႂႃႇၵေႃႈၵႂႃႇလၢႆလၢႆ မႃးၵေႃႈမႃးလၢႆလၢႆ ၵႂႃႇလၢႆမႃးလၢႆ ၵႂႃႇမိုဝ်းပဝ်ႇ မႃးမိုဝ်းပဝ်ႇ သဵင်ႈၶၢဝ်းယၢမ်းလၢႆ သဵင်ႈၶၢဝ်းယၢမ်းလၢႆ ယဝ်ႉၵေႃႈ ၵႂႃႇလၢႆလၢႆ မႃးလၢႆလၢႆ သဵင်ႈၵႃႈၵႃးလၢႆလၢႆၵူၺ်းၼႃႇ။ ပေႃးပိူၼ်ႈထၢမ်တေၵႂႃႇတၢင်း ပေႃးၵႂႃႇထၢမ်ၵႂႃႇၸူးသၢဝ် ၸွင်ႇတေလႆႈႁႃႉ တႃႉယႃႇပေၵႂႃႇဢႃႉ ၵႂႃႇၵေႃႈဢမ်ႇဢုပ်ႇၵၼ်လႆႈၼႃႇ သၢဝ်ၵေႃႈဢမ်ႇႁၵ်ႉတႄႉ ႁၵ်ႉဢု မၼ်းမိူၼ်ၼင်ႇဢထၢင်ႇႁဝ်း ပေႃးတေထၢမ်မေးၵေႃႈဢမ်ႇလႆႈ ၵႂႃႇၵေႃႈၵႂႃႇလၢႆ မႃးၵေႃႈမႃးလၢႆ ပေႃးတေၵႂႃႇယွၼ်းၼီႈၵေႃႈ ၵႂႃႇလၢႆ မႃးၵေႃႈမႃးလၢႆ ပေႃးတေၵႂႃႇတႃႈၵႂႃႇတၢင်း ၸွင်ႇတေလီ တႃႉယႃႇပေၵႂႃႇ တႃႉယူႇႁိူၼ်းဢႃႉ ဝႃႈၸိူင်ႉၼႆမၼ်း ၸိူင်ႉၼႆၼႆႉ မၼ်းလွတ်ႈႁဵတ်းတၢင်းၼႃႇ တႃႉယူႇတီႈၵဝ်ႇ ဢၼ်ၵႂၢမ်းတႆးႁဝ်းဝႃႈ ၼိုင်ႈပၢႆႈၼိုင်ႈၽၢၼ် ၵႆႉပၢႆႈၵႆႉၽၢၼ် ပၢႆႈၵႆၽၢၼ်ၼမ် ပၢႆႈၸမ်ၽၢၼ်ၵႄႇ ပေႃးယူႇသေႇသေႇ တေၶႅၼ်းမႃးတိၵ်းတိၵ်း ဢၼ်ဝႃႈၼၼ်ႉၼႃႇ ၽၢႆႉဝႃႈၼႆႉ ယႃႇပေၵႂႃႇလႂ်ၼႃႇ လီပိူၼ်ႈၼႃႇ ယႃႇပေၵႂႃႇၼၼ်ႉၼႃႇ လီပိူၼ်ႈ။ ၽၢႆႉဝႃႈထီႉသွင် ယဝ်ႉၵႂႃႇယဝ်ႉ မႃးဝႃႈထီႉသၢမ် ပေႃးၽႂ်လႆႈၽၢႆႉဝႃႈၼႆႉတႄႉ မိူၼ်ၼင်ႇၵူၼ်းၵႂႃႇတၵ်းၼႂ်းၼမ်ႉပၢင်ႇလၢႆႇၼႃႇ တၵ်းၼမ်ႉၼႂ်းပၢင်ႇလၢႆႇ ၼမ်ႉၼႂ်းပၢင်ႇလၢႆႇလူင်ၼၼ်ႉၼႆႉ ၵႃႈတၼ်းၼိုင်ႈ ႁဝ်းၵႆႉတၵ်းၼႃႇ တၵ်းႁႂ်ႈမႃးထွၵ်ႇၼိူဝ်ၵုင်း တၵ်းႁႂ်ႈမႃးထွၵ်ႇၼိူဝ်ၵုင်း တၵ်းတင်းဝၼ်းၵေႃႈဢမ်ႇႁႅင်ႈလႆႈ ၵွပ်ႈပိူဝ်ႈၼမ်ႉပၢင်ႇလၢႆႇၼၼ်ႉယႂ်ႇၼႃႇ။ ၵူၼ်းႁဝ်းၼႆႉ တူဝ်လဵၵ်ႉလဵၵ်ႉၵၼ်ၵူၺ်းၼႃႇ။ ပေႃးၽႂ်လႆႈၽၢႆႉဝႃႈၼႆတႄႉၼႃႇ ၵၢၼ်ဢၼ်တီႈႁဝ်းႁဵတ်းၼႆႉ ဢမ်ႇလူဝ်ႇၵႂႃႇလႂ်ၼႃႇ ၵၢၼ်ဢၼ်ၼႆႉၼႆႉ ဢမ်ႇလူဝ်ႇၵႂႃႇလႂ် ယူႇၸေႇၸေႇ ယူႇႁိုင်ႁိုင် ၼိုင်ႈႁဝ်းၵႆႉ ၼိုင်ႈလႆႈငိုၼ်းၼမ် ၼိုင်ႈႁဝ်းယူႇႁိုင် ၼိုင်ႈႁဝ်းယူႇႁိုင် ပိူၼ်ႈၵေႃႈၼိုင်ႈၶႅၼ်းယုမ်ႇၸႂ်ႁဝ်း ပိူၼ်ႈၵေႃႈၼိုင်ႈၶႅၼ်းဝႆႉၸႂ်ႁဝ်း ပေႃးပိူၼ်ႈယုမ်ႇၸႂ်ႁဝ်း ဝႆႉၸႂ်ႁဝ်း ငိုၼ်းလိူၼ်ၵေႃႈပိူၼ်ႈၶိုၼ်ႈပၼ် ၼႃႈၵၢၼ်ႁဝ်းၵေႃႈလီၼႃႇ။ မၼ်းပွင်ႇဝႃႈ ၼိုင်ႈႁဵတ်းၼိုင်ႈလီ ၼိုင်ႈၵႆႉၼိုင်ႈလီၼၼ်ႉၵူၺ်း ၼိုင်ႈယူႇႁိုင်ၼိုင်ႈလီၼႃႇ။ ပေႃးတေၵႂႃႇတၢင်း ၸွင်ႇလီဢႃႈၼႆ ဢူဝ်း သဵၼ်ႈတၢင်းသဵၼ်ႈၼႆႉၼႆႉ သူတေလႆႈၵႂႃႇၵႂႃႇမႃးမႃး ပီယၢဝ်းၶၢဝ်းႁိုင် ပဵၼ်သဵၼ်ႈတၢင်းႁႃငိုၼ်းသူၼႆႉ။ ပေႃးပိူၼ်ႈထၢမ်သဵၼ်ႈတၢင်းၵေႃႈ ပေႃးပိူၼ်ႈထၢမ် ၼႂ်းၵႃႈၼႃႈတၢင်းၼႃႈပဵၼ်ႁိုဝ် ၼႂ်းၵႃႈတၢင်းၼႃႈ သူၸဝ်ႈၶတ်းၸႂ်ႁဵတ်းပဵၼ်ၵႆႉ ပဵၼ်ၵူၼ်းၵႆႉၼႃႈ ၵႆႉဢုပ်ႇၵႆႉလၢတ်ႈ ၵႆႉႁႃပိင်ႇၺႃႇ ႁႃတၢင်းႁူႉ မေႃၵပ်းသိုပ်ႇပိူၼ်ႈ မီးၸႂ်မဵတ်ႉတႃႇတြႃး မေႃႁၵ်ႉပိူၼ်ႈ မေႃဢီးလူပိူၼ်ႈ ၼႃႈ မေႃၸွႆႈထႅမ်ပိူၼ်ႈ မေႃယုၵ်ႉယွင်ႈပိူၼ်ႈ ၼႃႈ ယႃႇပေသႄႉ ယႃႇပေၼႄးပိူၼ်ႈ သူတေၶိုၼ်ႈယႂ်ႇ ၼႃႈ။ ပေႃးပိူၼ်ႈထၢမ်တၢင်းၼႃႈတေပဵၼ်ႁိုဝ် ၵေႃႈဝႃႈၵႂႃႇတဵၵ်း ၵႂႃႇတၵ်းၼမ်ႉပၢင်ႇလၢႆႇဢႃႈ။ ၼမ်ႉပၢင်ႇလၢႆႇၼႆႉ ၽႂ်တေၵႂႃႇတၵ်း တင်းပီတင်းလိူၼ် တင်းဝၼ်းတင်းမိူဝ်ႈလႂ်ၵေႃႈယဝ်ႉ တင်းၸၢတ်ႈၵေႃႈယဝ်ႉ ၼမ်ႉပၢင်ႇလၢႆႇၼႆႉ ဢမ်ႇႁႅင်ႈလႆႈ။ ၵူၼ်းႁဝ်းၵေႃႈ တေဢသၢၵ်ႈသဵင်ႈၵႂႃႇပႅတ်ႈမၼ်းၵူၺ်း။ ၼမ်ႉပၢင်ႇလၢႆႇၼႆႉ ၵႃႈတေၼိုင်ႈတၵ်းဢႃႈ မၼ်းဢမ်ႇႁႅင်ႈလႆႈၼႃႈ။ ပေႃးၽႂ်လႆႈၽၢႆႉလႆႈဝႂ်ၼႆတႄႉ မၼ်းပွင်ႇဝႃႈ လီဢမ်ႇသုတ်းဢမ်ႇသဵင်ႈၼႃႈ။ မႃးဝႂ်ထီႉသၢမ် မႃးဝႂ်ထီႉသီႇ ပေႃးၽႂ်လႆႈၽၢႆႉဝႂ်ၼႆတႄႉ ပေႃးၽႂ်ယိပ်းလႆႈၽၢႆႉဝႂ်ၼႆၼႆႉ မီးၵိင်ႇတူၵ်းတၢႆ မီးၵိင်ႇတူၵ်းတၢႆ တၢႆၸွမ်းတၢင်းၶႃႈ တၢႆၸွမ်းတၢင်း။ ပေႃးပဵၼ်ၵူၼ်းၶီႇၵႃးၵေႃႈ တၢႆၵႂႃႇ မိူဝ်ႈၵႂႃႇၶီႇၵႃး တၢႆၸွမ်းတၢင်း၊ ပေႃးပဵၼ်ၵူၼ်းၶီႇလူတ်ႉၵေႃႈ ၶီႇလူတ်ႉတၢႆၸွမ်းတၢင်း။ ပေႃးပဵၼ်ၵူၼ်းႁဵတ်းၵၢၼ် ႁဵတ်းသူၼ်ႁဵတ်းၼႃးၵေႃႈ ၺႃးမႆႉလူမ်ႉသႂ်ႇ ၺႃးၽႃႉၽႃႇ ၺႃးဢုပ်ႇ ၺႃးလွင်ႈၽေး ၸိူင်ႉၼႆ ၵိုင်ႉၵၢင်ႉတၢႆၵႂႃႇၸွမ်းတႃႈၸွမ်းတၢင်း။ ၵွပ်ႈဝႃႈ ပဵၼ်ၽၢႆႉဢၼ်တၢႆၸွမ်းတႃႈၸွမ်းတၢင်း။ ပေႃးၸိူင်ႉၼၼ် ပေႃးၽႂ်လႆႈၽၢႆႉဝႂ်ၼႆၼႆ သမ်ႉတေလႆႈႁဵတ်းႁိုဝ်ၼႆ ႁႂ်ႈပူၼ်ႉၶေႃႉ ႁႂ်ႈယႃႇပေၺႃးၽေးၼၼ်ႉ တေလႆႈႁဵတ်းႁိုဝ်ၼႆ တေလႆႈလွင်းသွမ်း 3 ဝၼ်းၶႃႈ။ တေလႆႈသိုဝ်ႉၶဝ်ႈလီၽၵ်းဝၢၼ်ႁေ ၵႂႃႇလွင်းသွမ်း 3 ဝၼ်းၶႃႈ။ ပေႃးၺႃးၸိူင်ႉၼႆ တီႈၵေႇသုတ်း တေလႆႈသွမ်း တီႈၵေႇသုတ်းမၼ်းၶႃႈ တေလႆႈၵႂႃႇလွင်းသွမ်း သိုဝ်ႉၶဝ်ႈၼဵဝ်ႁေ ၶဝ်ႈလီၽၵ်းဝၢၼ်ၼၼ်ႉၵႂႃႇ တႃႇ 3 ဝၼ်းထပ်းထပ်းၵၼ်ၼႃႇ ၵႂႃႇလွင်းသွမ်းႁေ ယၢတ်ႇၼမ်ႉႁေ လွင်းသွမ်းႁေ ယၢတ်ႇၼမ်ႉႁေ။ ပေႃးပဵၼ်လႆႈၵေႃႈ လွင်းႁေ 7 ဝၼ်းၼိုင်ႈ ဢၼ်ၼိုင်ႈၶႅၼ်းလီဢႃႈၼႃႇ။ ပေႃးဝႃႈၽၢႆႉၼႆႉ ဢၼ်ၼႆႉ တိၼ်မၼ်းတေလႆႈယူႇၸူးၸွမ်း ဢၼ်ၵူၼ်းၵႂႃႇတူၺ်းၼၼ်ႉ 7 ဝၼ်း 7 ဝၼ်း။ ပေႃးဢမ်ႇပႆႇတဵမ် 7 ဝၼ်း မၼ်းၵေႃႈဢမ်ႇလႅၵ်ႈလၢႆႈၶႃႈၼႃႇၼေႃႈ။ ပေႃးၸိူင်ႉၼၼ် ပေႃးၽႂ်လႆႈၽၢႆႉဝႂ်ၼႆၼႆႉ ဢၼ်ၼႆႉ တိၼ်မၼ်းတေမီး ႁႅင်းမၼ်းတေမီးယူႇၵပ်းၸပ်းၵူၼ်းဢၼ်ၵႂႃႇတူၺ်းၼၼ်ႉ တႃႇ 7 ဝၼ်း။ ၼႂ်းၶၢဝ်းတၢင်း 7 ဝၼ်းၼႆႉ ယႃႇပေၶီႇလူတ်ႉဝႆးၼႃႈ၊ ယႃႇပေၶီႇလူတ်ႉဝႆး၊ ယႃႇပေႁေႃႈလူတ်ႉဝႆးၼႃႈ၊ ယႃႇပေၵႂႃႇလႄႇတီႈမီးၽေးၼႃႈ၊ ယႃႇပေၵႂႃႇတီႈၼမ်ႉယႂ်ႇၼမ်ႉလူင်ၼႃႈ၊ ယႃႇပေၶီႇႁိူဝ်းၼႃႈ၊ ယႃႇပေၶီႇၵႃးၼႃႈ၊ ယႃႇပေၶီႇလူတ်ႉၼႃႈ။ ပေႃးၶီႇၵႃးၵေႃႈ ၶီႇလွႆးလွႆး၊ ပေႃးၶီႇလူတ်ႉၵေႃႈ ၶီႇလွႆးလွႆး။ ၶိုၼ်ႈတူၼ်ႈမႆႉယႂ်ႇ တူၼ်ႈမႆႉလူင် ယႃႇပေၶိုၼ်ႈၼႃႈ။ ၽၢႆႇတၢင်း 7 ဝၼ်း ၶၢဝ်းတၢင်း 7 ဝၼ်းၼႆႉ ယႃႇပေၶိုၼ်ႈတူၼ်ႈမႆႉလူင်။ ၶီႇမႃႉ ၶီႇၸၢင်ႉ ၶီႇဝူဝ်း ၶီႇၵႂၢႆးၵေႃႈ ယႃႇပေၶီႇ။ ငၼ်း ၼႂ်းၶၢဝ်းတၢင်း 7 ဝၼ်းၼႆႉၼႃႇ ၸၢင်ႈမီးၽေးလူင် ၵိုင်ႉၵၢင်ႉ ႁႂ်ႈလႆႈပဵၼ်ၽေးယႂ်ႇၽေးလူင် ဝႃႈၼႆႁင်းၶဝ်။ ပေႃးဝႃႈ လၢတ်ႈၼႄၶဝ်ၼႆ သမ်ႉလၢတ်ႈၼႄလၢႆးၵႄႈ ႁႂ်ႈၵႂႃႇလွင်းသွမ်း တႃႇ 3 ဝၼ်း တီႈၵေႇသုတ်း 3 ဝၼ်း ဢမ်ႇၼၼ်ၵေႃႈ လွင်း 7 ဝၼ်း လွင်းသွမ်းၶဝ်ႈလီၽၵ်းဝၢၼ် ယၢတ်ႇၼမ်ႉၵူႈဝၼ်းၼႃႇ။ ပေႃးႁဵတ်းၸိူင်ႉၼႆ ၸင်ႇၵွႆႈမၼ်းတေလႆႈ ဢၼ်ပူၼ်ႉၶေႃႉၼႃႇ။ ပေႃးဝႃႈ ၶႃႈတႄႉ ဢမ်ႇထိုဝ်ၽြႃးဢူင် ၶႃႈပဵၼ်ဢၼ်တၢင်ႇၽႃႇသႃႇၼႆၼေႃႈ မိူၼ်ၸိူင်ႉ ၶရိတ်ႉယၢၼ်ႇ မုသလိမ်ႇ ႁိၼ်ႇတူႇ ၸိူဝ်းၼၼ်ႉၼႃႇ။ ပေႃးဝႃႈ သူၸဝ်ႈဢမ်ႇထိုဝ်ၽြႃးၼႆၵေႃႈ ၶႃႈဢမ်ႇၼပ်ႉထိုဝ်ၽြႃး ၶႃႈဢမ်ႇၼပ်ႉယမ်ၽြႃးလူင် ၶႃႈၼပ်ႉထိုဝ်ၶရိတ်ႉယၢၼ်ႇၼႆၵေႃႈ ၶရိတ်ႉယၢၼ်ႇၼႃႇ မုသလိမ်ႇၼႃႇ ႁိၼ်ႇတူႇ ၸိူဝ်းၼၼ်ႉ ၽႃႇသႃႇတၢင်ႇမဵဝ်း။ ပေႃးပိူၼ်ႈၼပ်ႉထိုဝ်ၽီၸိူဝ်းၼၼ်ႉၵေႃႈ ႁဝ်းဝႃႈ ၵႃႈပဵၼ်ၽီပဵၼ်ၽြႃး ၵႃႈပဵၼ်တၢင်ႇမဵဝ်းၵေႃႈ ႁဝ်းဝႃႈ ၵႄႈၸွမ်းမဵဝ်းၼၼ်ႉ။ ပေႃးၸိူင်ႉၼၼ်ၵေႃႈ သူၵႂႃႇပွႆႇပႃဢသၢၵ်ႈၸေႈၼႃႇ ၼႃႇ ပွႆႇပႃဢသၢၵ်ႈၸေႈ ဢသၢၵ်ႈသူၼႆႉလႆႈ 30 ပွႆႇ 32 တူဝ်ၼႃႇ ၼႆႉၼႃႇ ပွႆႇ 32 တူဝ်။ ပေႃးဢသၢၵ်ႈလႆႈ 30 ပွႆႇ 32 ၼႃႇ ပွႆႇပႃဢသၢၵ်ႈၸေႈႁေ တႃႇ 3 ဝၼ်းၼႃႇ ၼႆႉ ပွႆႇပႃဢသၢၵ်ႈၸေႈ ဢသၢၵ်ႈလွတ်ႈ 3 ဝၼ်းၼႃႇ ဝႃႈၸိူင်ႉၼႆၼႃႇ ဝႃႈႁႂ်ႈၵိၼ်ဢသၢၵ်ႈလွတ်ႈ ႁႂ်ႈပွႆႇပႃ 3 ဝၼ်းထပ်းၵၼ်ၼႃႇ ပွႆႇဢသၢၵ်ႈပေႉ ဢသၢၵ်ႈၸေႈ ဢသၢၵ်ႈၸေႈ 3 ဝၼ်း ႁဵတ်းၸိူင်ႉၼႆၵေႃႈ တေပူၼ်ႉၶေႃႉဢႃႈ မၼ်းပဵၼ်ၽၢႆႉတၢႆၸွမ်းတၢင်းၼႆႉ ၼႃႇ ၽၢႆႉၼႆႉပဵၼ်ၶေႃႉၼႃႇ။ ပေႃးၽႂ်ၺႃးၸိူင်ႉၼႆလႄႈ ႁႂ်ႈလွင်းသွမ်း ႁႂ်ႈပွႆႇပႃၼႃႇ မၼ်းတေပူၼ်ႉၶေႃႉဢႃႈ ၼႃႇ။ ဢၼ်ၼႆႉပဵၼ်လၢႆးတူၺ်းၽၢႆႉ ပိူၼ်ႈတူၺ်းၼႂ်းၵမ်ႇၽႃႇ။ ၽၢႆႉတႆးႁဝ်းၵေႃႈတူၺ်းယူႇ ပီႈၼွင်ႉတူၺ်းၽၢႆႉတႆးၵေႃႈ လုင်းသြႃႇၵေႃႈမေႃ လုင်းသြႃႇၵေႃႈသွၼ်ပၼ်လႆႈယူႇ။ ၽၢႆႉတႆးၵေႃႈမီးၼႃႇ။ မိူဝ်ႈၼႆႉမႃးသွၼ်ပၼ်ၽၢႆႉၵမ်ႇၽႃႇလူင် ၼႆႉ ပေႃးၽႂ်ၺႃးၸိူင်ႉၼႆသမ်ႉ ဝႃႈၸိူင်ႉၼႆၼႆႉ ပွင်ႇဝႃႈၼႃႈၵၢၼ်ၼႆႉ တေၶိုၼ်ႈယႂ်ႇတိၵ်းတိၵ်းဢႃႈ။ ပေႃးဝႃႈတူၼ်ႈမႆႉၼၼ်ႉ မၼ်းဢွၵ်ႇၼေႃႇမႃး တူၼ်ႈမႆႉၼၼ်ႉ မၼ်းဢွၵ်ႇဝႂ်မႃး။ ပေႃးဝႃႈတူၼ်ႈမႆႉဢွၵ်ႇဝႂ်ဢႃႈၼႆ ပွင်ႇဝႃႈၼႃႈၵၢၼ်ႁဝ်းၼႆႉ တေၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းဢႃႈ။ ၼႃႈၵၢၼ်ႁဝ်းၼႆႉ တေမိူၼ်ၸိူင်ႉတူၼ်ႈမႆႉဢႃႈ။ ပေႃးတူၼ်ႈမႆႉႁဝ်းၵႂႃႇၽုၵ်ႇၼၼ်ႉ ပေႃးၸပ်းဢဝ်ၼႆၵေႃႈ တေဢွၵ်ႇၵူႇမႃး ဢွၵ်ႇၵိင်ႇမႃး ဢွၵ်ႇဝႂ်မႃး ဢွၵ်ႇယွတ်ႈမႃး ဢွၵ်ႇတူၼ်ႈဢွၵ်ႇလမ်းမႃး ႁဵတ်းၼႆ မၼ်းၵေႃႈတေတူၼ်ႈယႂ်ႇ တူၼ်ႈယႂ်ႇၵႂႃႇတိၵ်းတိၵ်းဢႃႈ။ ပေႃးဝႃႈၺႃးတူၼ်ႈမႆႉၸိူင်ႉၼႆၼႆႉ ပေႃးထၢမ်ဝႃႈ ၼႃႈၵၢၼ်ၼႆႉ တွင်ႈလီႁႃႉၼႆ ၼႃႈၵၢၼ်ဢၼ်သူႁဵတ်းယူႇၼႆႉၵေႃႈ လီတႄႉတႄႉ။ ၼႃႈၵၢၼ်ဢၼ်တေမီးထႅင်ႈတၢင်းၼႃႈၵေႃႈမီး တၢင်းလင်သူၵေႃႈ တေမီးမႃးထႅင်ႈ ၵၢၼ်ငၢၼ်းၼႆႉၼႆႉ ၵၢၼ်ငၢၼ်းၼႆႉ လီၵျႃႉၼႆၼႃႇ။ ပေႃးဝႃႈ ပေႃးလႆႈၽၢႆႉဝႂ်ၼႆတႄႉ တၢင်းၼႃႈၵေႃႈလီ တၢင်းလင်ၵေႃႈလီ၊ ၵၢၼ်ငၢၼ်းပႃႈၼႃႈၵေႃႈလီ ၵၢၼ်ငၢၼ်းပႃႈလင်ၵေႃႈလီ၊ ၶၢဝ်ႇငၢဝ်းပႃႈၼႃႈၵေႃႈလီ ၶၢဝ်ႇငၢဝ်းပႃႈလင်ၵေႃႈလီ။ သင်ဝႃႈ ထၢမ်လွင်ႈၼႃႈႁိူၼ်းၼႆၵေႃႈ ၵေႃႉမႂ်ႇၵေႃႈလီ ၵေႃႉၵဝ်ႇၵေႃႈလီ၊ ထၢမ်လွင်ႈလုၵ်ႈလၢင်းၼႆၵေႃႈ ယူႇတီႈႁိူၼ်းၵေႃႈလီ ဢၼ်မႃးႁဵတ်းၵၢၼ်တၢင်းၼႃႈၵေႃႈလီ၊ ထၢမ်လွင်ႈသင်ၵေႃႈဝႃႈ တၢင်းၼႃႈၵေႃႈလီ တၢင်းလင်ၵေႃႈလီ ဝႃႈၸိူင်ႉၼႆ ႁင်းမၼ်းၼႃႇ ၼႃႇ။ ပႃႈသၢႆႉၵေႃႈလီ ပႃႈၶႂႃၵေႃႈလီ ထၢမ်ႁင်းၵေႃႈလၢတ်ႈဢၼ်လီတိၵ်းတိၵ်းဢႃႈ ပေႃးၸိူင်ႉၼႆတႄႉ ပဵၼ်ၽၢႆႉလီၶႃႈၼႃႇ ပဵၼ်ၽၢႆႉလီ။ တူၼ်ႈမႆႉဢွၵ်ႇဝႂ် တူၼ်ႈမႆႉဢွၵ်ႇၼေႃႇ တူၼ်ႈမႆႉဢွၵ်ႇဝႂ်မႃးၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈဢၼ်လီၶႃႈၼေႃႈ။ ၼႆႉ ပေႃႈမႄႈပီႈၼွင်ႉၶဝ် ၸိူဝ်းဝႃႇသၼႃႇပႃးၵေႃႈ တူၺ်းဝႆႉၼႃႇ၊ ပေႃးတူၺ်းဝႆႉ ဢဝ်ၵေႃႈ ၶိုၼ်းမႃးသိုဝ်ႉဢဝ်ၽၢႆႉတီႈပေႃႈသြႃႇႁႆႈၵေႃႈ ၶိုၼ်းၵႂႃႇတူၺ်း ႁဵတ်းသြႃႇ တူၺ်းပေႇတၢင်ႇလႆႈၶႃႈယဝ်ႉၼႃႇ။ သွၼ်ပၼ်ယဝ်ႉ လၢတ်ႈၼႄယဝ်ႉၶႃႈၼေႃႈ။ ပေႃးၶႂ်ႈသိုဝ်ႉပႃး ပပ်ႉလိၵ်ႈၵေႃႈ ပဵၼ်လိၵ်ႈတႆးယဝ်ႉၶႃႈ၊ မီးယဝ်ႉၶႃႈၼေႃႈ။ ၶိုဝ်း ပေႃးတႅၵ်ႇဢဝ်ၼႃႇ။ ၺႃးထႅင်ႈဝႂ်ၶႃႈၼေႃႈ။ ဢၼ်ၼႆႉပဵၼ်ၽၢႆႉတၢင်းႁၵ်ႉၶႅမ်ႉၼႃႇ၊ ပဵၼ်ၽၢႆႉတၢင်းႁၵ်ႉၶႅမ်ႉ၊ တၢင်းႁၵ်ႉလီ ၼႃႈႁိူၼ်းမူၼ်းလီ တၢင်းႁၵ်ႉလီ။ ပေႃးဝႃႈမႃးထၢမ်လူၺ်ႈ လွင်ႈတၢင်းႁၵ်ႉၼႆတႄႉ ပေႃးပဵၼ်ၸူႉၵၼ်မႃးထၢမ်ၼႆၵေႃႈဝႃႈ ၸူႉသူၼႆႉ ႁၵ်ႉသူၵေႃႉလဵဝ်ၵူၺ်းဢေႃႈ၊ မွင်းသူၵေႃႉလဵဝ်ၵူၺ်း ႁၵ်ႉသူၵေႃႉလဵဝ်ၵူၺ်း ၼႆ မႃးထၢမ်ၵေႃႈ ပေႃးပဵၼ်ၽူဝ်မေးၵၼ်ၵေႃႈဝႃႈ ၽူဝ်သူမေးသူၵေႃႈၼႆႉ ပဵၼ်ၵူၼ်းၽူဝ်လီမေးလီဢေႃႈ၊ ၸႂ်လဵဝ်မေးလဵဝ်ဢေႃႈ၊ ၽူဝ်ၵေႃႈၸႂ်လဵဝ် မေးၵေႃႈၸႂ်လဵဝ်၊ ပဵၼ်ၵူၼ်းႁၵ်ႉၸႂ်လဵဝ် ပဵၼ်ၵူၼ်းႁၵ်ႉၸႂ်လဵဝ်ၼႃႇ ပဵၼ်ၵူၼ်းလီၼႃႇ ၼႆဝႃႈ။ ဢၼ်ၼူၵ်ႉၶဵဝ် ဢၼ်မီးၼႂ်းမိုဝ်းၼႆႉ ၵူၼ်းၵူႈပွၵ်ႈၼႆႉ ပိူၼ်ႈၸႂ်ႉၼူၵ်ႉၶဵဝ်ၵႂႃႇသူင်ႇလိၵ်ႈ၊ တႄႇဝႃႈ ၵူၼ်းတေႃႈလဵဝ်ၼႆႉ ပိူၼ်ႈသမ်ႉၸႂ်ႉမိုဝ်းထိုဝ် ႁႂ်ႈလၢတ်ႈတေႃႇၵၼ်။ ပေႃးၸိူင်ႉၼၼ်ၵေႃႈ ၼူၵ်ႉၶဵဝ်ၼၼ်ႉ ပဵၼ်မိုဝ်းထိုဝ်ၼႃႇ၊ ၵႆႉလႆႈလၢတ်ႈတေႃႇၵၼ် လီလီငၢမ်းငၢမ်းယူႇ။ ပေႃးၶၢဝ်းယၢမ်းဢုပ်ႇၵၼ်ၵေႃႈ ဢုပ်ႇၵၼ်လွင်ႈလီၵူၺ်း၊ ၼႆၵေႃႈ မေႃႁၵ်ႉမေႃပႅင်းၵၼ်ၼႃႇ။ ယဝ်ႉၵေႃႈ ၼၢင်းယိင်းၵေႃႈ လႆႈမေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း၊ ပဵၼ်ၼၢင်းယိင်းလီ ပဵၼ်ၵူၼ်းယိင်းလီ ပဵၼ်ၵူၼ်းယိင်းဢၼ်ၽၢႆႇတၢင်းႁၵ်ႉလီ မေႃႁၵ်ႉၼႃႈႁိူၼ်း မေႃႁၵ်ႉၸဝ်ႈႁၵ်ႉၽူဝ် မေႃၵဵပ်းငိုၼ်းႁွမ်ငိုၼ်း မေႃၸူႉငိုၼ်း မေႃလုမ်းလႃးၼႃႈႁိူၼ်းတႃယေး လႆႈဝႃႈပဵၼ်မႄႈယိင်းဢၼ်လီ မႄႈယိင်းၸႂ်လီ မႄႈယိင်းဢၼ်ႁဵတ်းၼႃႈႁိူၼ်းလီ လႄႈၵေႃႈတၢင်းႁၵ်ႉၵေႃႈမီးသဵတ်ႈၸႃႇတြႃး မၼ်ႈမႅၼ်ႈလီၼႃႇၶႃႈ။ ၼႆၶႃႈ ၶႅမ်ႉၵႄႈ တူၺ်းထႅင်ႈၼေႃႈ တင်းမူတ်းမီးပဵၼ်ပၢၵ်ႇပၢႆၶႃႈ။ ၶႃႈတေတူၺ်းပၼ်လၢႆဝႂ်ၵေႃႈ ဢမ်ႇႁူႉၼႆႉၼႃႇ တူၺ်းၵႂႃႇတူၺ်းၵႂႃႇၼႆႉၼႃႇ။ ဢၼ်ၼႆႉသမ်ႉ ပေႃးၽႂ်လႆႈၽၢႆႉဝႂ်ၼႆႉၼႃႇ ပေႃးပိူၼ်ႈမႃးထၢမ်ၼႆ ပွင်ႇဝႃႈၵူၼ်းၵေႃႉၼႆႉၼႆႉ မိူဝ်းၼႃႈမႃးတေပဵၼ်ၵူၼ်းမီးဢေႃႈ၊ မိူဝ်းၼႃႈမႃးတေပဵၼ်ၵူၼ်းမၢၵ်ႈၵူၼ်းမီးဢေႃႈၼႆ။ တီႈတိၼ်မၼ်းဢၼ်ယဵပ်ႇပႆၼၼ်ႉ ပွင်ႇဝႃႈ တီႈမၼ်းယူႇၼႂ်းသင်ႇထုၵ်ႇဢႃႈ။ တၢင်းလင်မၼ်းၼႆႉပဵၼ်မိူင်းၼႃႇ၊ တၢင်းလင်မိူင်း ယူႇၼႂ်းတၢင်းလင်ပဵၼ်မိူင်းဝႆႉ။ ပေႃးၸိူင်ႉၼၼ်ၵေႃႈ တီႈယူႇၼႆႉ ဢမ်ႇလူဝ်ႇၶၢႆႉၵႂႃႇတၢင်းလႂ်ဢႃႈၼႃႇ၊ လႆႈပဵၼ်ၵူၼ်းမၢၵ်ႈၵူၼ်းမီးတီႈမိူင်းၼႆႉ လႆႈပဵၼ်သထေးတီႈမိူင်းၼႆႉၼႃႇၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ၼႂ်းမိုဝ်းၵေႃႈယိပ်းဝႆႉငိုၼ်း ၵေႃႉႁူဝ်ၵေႃႈပဵၼ်ငိုၼ်း။ မၼ်းပွင်ႇဝႃႈ ၵူၼ်းၵေႃႉၼႆႉၼႆႉ မီးဢွၵ်းဢေႃလီ မီးၺၢၼ်ႇလီ မီးပိၺ်ႇၺႃႇ ပုၼ်ႈတႃႇႁႃငိုၼ်းႁႃၶမ်း ပဵၼ်ၵူၼ်းမေႃၶိုင်မေႃပွင် မေႃၸဵၼ်းၸႃး ပုၼ်ႈတႃႇမီးငိုၼ်းမီးၶမ်း မေႃဝူၼ်ႉ ပုၼ်ႈတႃႇမီးငိုၼ်းၶႃႈ။ ၵေႃႉႁူဝ်မီးငိုၼ်းၼႆႉ ၼႂ်းမိုဝ်းမီးငိုၼ်း ဢၼ်ဝႃႈၼၼ်ႉ ၼႂ်းမိုဝ်းၼႆႉ ပဵၼ်ၵူၼ်းမေႃႁႃငိုၼ်းလၢႆၽၢႆႇလၢႆတၢင်းၽွမ်ႉၵၼ် ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်း ႁႃငိုၼ်း လၢႆးလႂ်တေလႆႈငိုၼ်းမႃးပဵၼ် ၸွမ်းၼင်ႇ တၢင်းယိူင်းဢၢၼ်းၸဝ်ႈၵဝ်ႇမီးၼၼ်ႉၼႃႇ မၼ်းၵေႃႈ ၶတ်းၸႂ်ႁဵတ်းလႆႈ ယဝ်ႉၵေႃႈႁဵတ်းဢွင်ႇမၢၼ် ႁဵတ်းၵၢၼ်သင်ၵေႃႈ လႆႈငိုၼ်း ပဵၼ်ငိုၼ်းပဵၼ်ၶမ်းၵူႈမဵဝ်းဢႃႈ။ ပေႃးၵေႃႉၼႆႉႁဵတ်းတႄႉၼႃႇ လႆႈဝႃႈ ၽႂ်လႆႈယိပ်းလႆႈၽၢႆႉဝႂ်ၼႆၵေႃႈ ၵုသူဝ်ႇၵၢမ်ႇလီၶႃႈၼႃႇ။ သိုဝ်ႉလႆႈၵူႈမိူင်းၶႃႈ၊ သိုဝ်ႉမိူင်းလႂ်ၵေႃႈ ပိူၼ်ႈၶၢႆၽၢႆႉၸိူင်ႉၼႆၼႆႉ တၢင်းလင်ပဵၼ်ၸိူင်ႉၼႆ တၢင်းၼႃႈၼႆႉ ပေႃးၽႂ်လႆႈၽၢႆႉဝႂ်ၼႆၵေႃႈ သင်ဝႃႈပဵၼ်တႆးႁဝ်းၵေႃႈဝႃႈ သူၼႆႉမီး ၼႂ်းႁိူၼ်းသူၼႆႉမီးၽြႃးလီၼႃႇ၊ ၼႂ်းႁိူၼ်းသူၼႆႉမီးၽြႃးလီ ပေႃးဢမ်ႇၼၼ်ၵေႃႈ သူၼႆႉ ၼႂ်းႁိူၼ်းသူၼႆႉမီးပိၺ်ႇၺႃႇသီႇၼႃႇ၊ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးတၢင်းႁူႉ ယူႇသဝ်းဝႆႉ သူၵေႃႈမေႃထွမ်ႇၵႂၢမ်းၵၼ် မေႃထွမ်ႇၵႂၢမ်းၵၼ်ၼႃႇ။ ပေႃးပိူၼ်ႈလၢတ်ႈ ပိူၼ်ႈသင်ႇပိူၼ်ႈသွၼ်ၵေႃႈ ႁဵတ်းၸွမ်းၼႃႇ။ ထွမ်ႇသူပ်းဢဝ်ၵႂၢမ်းၵူၼ်းဢၼ်ၽူႈမီးပိင်ႇၺႃႇၶဝ်လၢတ်ႈၼႃႇ ၸိူင်ႉၼႆၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ၼႂ်းႁိူၼ်းသူၸဝ်ႈၼႆႉ မီးၽြႃးလီ ၽြႃးပဵၼ်ၸဝ်ႈ ဢၼ်မီးၼႂ်းႁိူၼ်းသူၼႆႉ လူဝ်ႇလႆႈၵႆႉလူႇၵႆႉဝႆႈၼႃႇ ၵႆႉလုမ်းလႃးလီလီၼႃႇ တၢင်ႇသွမ်းတေႃႇႁေ လူႇၼမ်ႉ လူႇမွၵ်ႇၼမ်ႉၾႆးတဵၼ်းႁေ ၵႆႉဝႆႈၽြႃးႁေ ၼင်ႈသမႃႇထိႁေ ႁႂ်ႈၼပ်ႉမၢၵ်ႇႁေ ၽႄႈမဵတ်ႉတႃႇႁေ ၽြႃးသူၼႆႉ ပဵၼ်ၽြႃးမျၢတ်ႈၼႃႇ ၽြႃးလီ ႁႂ်ႈသူၸဝ်ႈ မေႃလုမ်းလႃးလႃႈ တေပၼ်ဢၵျူဝ်းသူၸဝ်ႈၼႃႇ ၼႆႉ မီးဢၼ်လီဝႆႉ မီးၶေႃႈသွင်ႇလီဝႆႉ မီးၽြႃးလီဝႆႉ ၸိူင်ႉၼႆ။ ပပ်ႉလိၵ်ႈတႆးႁဵတ်းယဝ်ႉၼႃႇ ပေႃးၶႂ်ႈလႆႈၵေႃႈ ၽႂ်ၶႂ်ႈလႆႈၵေႃႈ ႁဵတ်းသင်ႇမႃးၼႃႇ။ ဢၼ်ၼႆႉသမ်ႉ ၼၢင်းႁေႃၶမ်း ၼၢင်းႁေႃၶမ်းၼႆႉတႄႉ ပေႃးၽႂ်ယိပ်းလႆႈၽႆႉဝႃႈၼႆၵေႃႈ ပဵၼ်ၵူၼ်းမီးဢမ်းၼၢတ်ႈ ပဵၼ်ၵူၼ်းမီးဢမ်းၼၢတ်ႈ ၵူၼ်းမီးဢမ်းၼၢတ်ႈ ၵူၼ်းမီးပႃႇရမီႇ လၢတ်ႈသူပ်း လၢတ်ႈၵႂၢမ်း သူပ်းယမ် ၵႂၢမ်းယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း လၢတ်ႈသင်ၵေႃႈ ပိူၼ်ႈထွမ်ႇ လၢတ်ႈသင်ၵေႃႈ ပိူၼ်ႈဢဝ် ၸီႉသင်ႇသင်ၵေႃႈ ပိူၼ်ႈဢဝ် မိူၼ်ၼင်ႇၼၢင်းႁေႃၶမ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးလႆႈၽႆႉဝႃႈၼႆၵေႃႈ ႁေႃးၸွမ်းၼင်ႇ ဢမ်းၼၢတ်ႈပႃႇရမီႇ လႆႈဝႃႈပဵၼ်ၽူႈမီးပႃႇရမီႇ မီးဢမ်းၼၢတ်ႈ။ ၵၢၼ်ႁေႃးၽႆႉၵေႃႈ တေလႆႈၸႂ်ႉသမႃႇထိ ယဝ်ႉၵေႃႈ တေလႆႈၼင်ႈသမႃႇထိ။ ပေႃးၼင်ႈသမႃႇထိၼႆႉ ပေႃးႁဝ်းယိပ်းၽႆႉၶိုၼ်ႈမႃးၼိုင်ႈဝႂ်ၼႆႉ ႁဝ်းတေလႆႈၸႂ်ႉၽႅတ်ႉထၺၢၼ်ႇ ႁဝ်းတေလႆႈၸႂ်ႉဝိၸႃႇၺၢၼ်ႇ ထတ်းသၢင်ၼႂ်းဢူၵ်းဢေႃႁဝ်းၵၼ်။ မိူဝ်ႈၼႂ်းဢူၵ်းဢေႃႁဝ်း လႆႈသင်ႇ လႆႈထတ်းသၢင်ယဝ်ႉ ႁဝ်းၸင်ႇၵွႆႈလၢတ်ႈဢွၵ်ႇသူပ်း။ မၼ်းမီးသၢမ်ၶၼ်ႈတွၼ်ႈ မၼ်းမီးသၢမ်ၶၼ်ႈတွၼ်ႈ။ ပေႃးႁဝ်းၼင်ႈသမႃႇထိၼႆႉ ပေႃးႁဝ်းယိပ်းၽႆႉၶိုၼ်ႈမႃးဝႂ်ၼိုင်ႈၼႆႉ ႁဝ်းယိပ်းၽႆႉၶိုၼ်ႈမႃးဝႂ်ၼိုင်ႈ ၽႆႉၼႆႉ ႁဝ်းႁူႉဝႃႈ ၽႆႉဝႂ်ၼႆႉ ၼႃႈၵၢၼ်လီၼႃႇ၊ ၽႆႉဝႂ်ၼႆႉ ၼႃႈၵၢၼ်လီ။ ၵူၺ်းၵႃႈ ပေႃးၵူၼ်းၵေႃႉၼၼ်ႉသမ်ႉထၢမ်ဝႃႈ လွင်ႈဢၼ်ပျႅတ်ႉထၼႃႇ ၸိူင်ႉၼႆၸိူင်ႉၼႆၼႆႉ ႁဝ်းတေလႆႈဢဝ်လွင်ႈဢၼ်ၼႃႈၵၢၼ်ၶိုၼ်ႈယႂ်ႇၼႆႉ ၸႂ်ႉၽႅတ်ႉထၺၢၼ်ႇ ၸႂ်ႉဝိၸႃႇၺၢၼ်ႇ ၸႂ်ႉသမႃႇထိ ၸႂ်ႉသတိပိင်ႇၺႃႇ ဢဝ်လွင်ႈလီဢၼ်မၼ်းလၢတ်ႈ ဢၼ်မၼ်းၶႂ်ႈပဵၼ် လႄႈ လွင်ႈလီဢၼ်ၼႂ်းၽႆႉၼႆႉ မႃးတေႃႇၵၼ်။ သင်ဝႃႈပဵၼ်ၵႂႃႇလႆႈၼႆၵေႃႈ ႁႂ်ႈလၢတ်ႈပၼ်ၵေႃႉဢၼ်မႃးၸူးတူၺ်းဝႃႈ ၽႆႉဝႂ်ၼႆႉၼႃႇ ပဵၼ်ၽႆႉ ပၼ်တၢင်းၶိုၼ်ႈယႂ်ႇမႂ်ႇသုင် ပၼ်တၢင်းၶိုၼ်ႈယႂ်ႇ တူဝ်တွၼ်း။ ပေႃးဝႃႈသူၸဝ်ႈလႆႈ ၽႆႉဝႂ်ၼႆႉ ပေႃးၼႆၸိုင် ၼႃႈၵၢၼ်တေၶိုၼ်ႈယႂ်ႇ၊ ၵၢၼ်ငၢၼ်းဢၼ်သူၸဝ်ႈႁဵတ်းတေၶိုၼ်ႈယႂ်ႇ။ ဢမ်ႇဝႃႈၸိူင်ႉႁိုဝ် ဢမ်ႇဝႃႈမဵဝ်းလႂ် ဢမ်ႇဝႃႈလွင်ႈလႂ် သူၸဝ်ႈဝႆႉၸႂ်ယဵၼ် ဝႆႉၸႂ်ၵတ်းၵတ်းယဵၼ်ယဵၼ် ၸႂ်ယဵၼ်ၸႂ်ယၢဝ်း ႁဵတ်းၵႂႃႇၶၢဝ်းယၢဝ်းလႃႈ သူၸဝ်ႈတေလႆႈ မိူၼ်ဢူၵ်းမိူၼ်ၸႂ်သူၸဝ်ႈၼႃႇ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ ၵႃႈၼင်ႇသူၶႂ်ႈလႆႈ တၢင်းယိူင်းဢၢၼ်းသူၼၼ်ႉ ပဵၼ်ယူႇၵူၺ်း ဝႃႈၸိူင်ႉၼႆၼႃႇ။ ဢၼ်ၼႆႉမၼ်းပဵၼ်ၽႆႉလွင်ႈလီ။ ၵွပ်ႈၸိူင်ႉၼၼ်လႄႈ ၵူၼ်းတေတူၺ်းၽႆႉ တေလႆႈၼင်ႈသမႃႇထိၵူႈဝၼ်းၼႃႇ၊ ၼင်ႈသမႃႇထိၵူႈဝၼ်း။ ပေႃးဢမ်ႇၼင်ႈသမႃႇထိၸမ်ႉ ပေႃးဢမ်ႇမီးသမႃႇထိၼႆ ဢမ်ႇတၵ်ႉလႆႈ ၽႆႉၼႆႉ ဢမ်ႇတၵ်ႉလႆႈ။ မၼ်းမီးၼႂ်းသမႃႇထိၶႃႈ။ ၵႂၢမ်းဢၼ်လူဝ်ႇတၵ်ႉပၼ်ပိူၼ်ႈၼၼ်ႉ ၵႂၢမ်းဢၼ်ႁဝ်းလူဝ်ႇတၵ်ႉပၼ်ပိူၼ်ႈ ဢၼ်ႁဝ်းလူဝ်ႇလၢတ်ႈပၼ်ပိူၼ်ႈၼၼ်ႉ မၼ်းမီးၼႂ်းသမႃႇထိႁဝ်းၶႃႈ၊ မၼ်းမီးၼႂ်းသမွင်ႁဝ်းဢႃႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽွၼ်းသဝၼ်။ မၼ်းယူႇတီႈဝႃႈ ၸဝ်ႈၵဝ်ႇတေ ဝိၸႃႇၺၢၼ်ႇၼႆႉ ၸႂ်ႉဝိၸႃႇၺၢၼ်ႇလႆႈၵႃႈႁိုဝ်ၼႃႇ။ ပေႃးႁဝ်းဝိၸႃႇၺၢၼ်ႇလႆႈၼမ် ပေႃးႁဝ်းမီးဝိၸႃႇၺၢၼ်ႇၼႂ်းၵေႃႉႁဝ်းၼမ်ၼႆ ႁဝ်းတေတၵ်ႉပၼ်ၶဝ်လႆႈမၢၼ်ႇၼမ်လိူဝ်ပိူၼ်ႈၼႃႇ။ ယူႇတီႈသမႃႇထိႁဝ်း ႁဝ်းတေမၢၼ်ႇ။ ဢၼ်ၼႆႉ ၽႆႉၼႆႉသမ်ႉ ပဵၼ်ၽႆႉ ၸဵပ်းၼိူဝ်ႉ ၸဵပ်းတူဝ် ၸဵပ်းတူဝ် ၸဵပ်းၶိင်း။ ဢၼ်ၼႆႉ တူၺ်းႁၢင်ႈၵေႃႈႁူႉၼေႃႈ၊ လႆႈၺႃးလႅဝ်းပၵ်းဝႆႉၼႃႇ၊ လႆႈၺႃးလႅဝ်းပၵ်းဝႆႉ။ မၼ်းပွင်ႇဝႃႈ ၵူၼ်းၵေႃႉၼႆႉၼႆႉ တေႃႈလဵဝ်ၼႆႉ ၸဵပ်းၼိူဝ်ႉၸဵပ်းတူဝ်ဝႆႉဢႃႈၼႃႇ။ မၼ်းၸဵပ်းၼိူဝ်ႉၸဵပ်းတူဝ်ၼႆႉ ၸဵပ်းလွင်ႈႁင်ၼႆႉ မၢင်ပွၵ်ႈၵေႃႈ လူမ်းမႆႈၼႃႇ၊ မၢင်ပွၵ်ႈၵေႃႈ လူမ်းမႆႈ၊ မၢင်ပွၵ်ႈၵေႃႈ ပဵၼ်ႁႄမဵဝ်းမဵဝ်း၊ မၢင်ပွၵ်ႈၵေႃႈ တုမ်ႉၺႃး ၵူႈလွင်ႈၵူႈမဵဝ်း ဢၼ်လႆႈၸၢင်ႈပဵၼ်ၽေးတၢင်းၼွၵ်ႈ မႃးတိူဝ်ႉသႂ်ႇတူဝ်ၵူၼ်းၵေႃႉၼၼ်ႉႁေလႄႈ ႁဝ်းၵေႃႈတၵ်ႉဝႃႈ ၸဝ်ႈၵဝ်ႇ မိူဝ်ႈလဵဝ်ၼႆႉ ၸဵပ်းတူဝ်ၸဵပ်းၶိင်းဝႆႉဢေႃႈ။ သင်ဝႃႈမၼ်းထၢမ်လွင်ႈတေၵႂႃႇတႃႈၵႂႃႇတၢင်းၼႆ ယႃႇပေၵႂႃႇလႃႈ တေႃႈလဵဝ်ၼႆႉ ၶၢဝ်းတၢင်း 7 ဝၼ်း ႁႂ်ႈၵိုတ်းဝႆႉႁေၵွၼ်ႇၼႃႇ။ ထၢမ်ဝႃႈ လွင်ႈတေႁဵတ်းၵၢၼ်လွင်ႈသင်ၵေႃႈယဝ်ႉ ၼႂ်းၶၢဝ်းတၢင်း 7 ဝၼ်းၼႆႉ ႁႂ်ႈသတိၼႃႇ၊ ႁႂ်ႈပၼ်သတိပိူၼ်ႈၸိူင်ႉၼႆၼေႃႈ။ ၵူၼ်းႁဝ်းၶႃႈ ပေႃးမီးသတိ မၼ်းတေလွင်ႈၼၵ်းမႃးပဵၼ်လွင်ႈပဝ်ၼႃႇ။ ဢၼ်ၼႆႉ ပေႃးၽႂ်လႆႈၽႆႉဝႂ်ၼႆႉသမ်ႉ ၼၢင်းယိင်းယိပ်းႁူဝ်သၢင်ႇသီႈၼႃႇ၊ ၼၢင်းယိင်းယိပ်းႁူဝ်သၢင်ႇသီႈ။ ဢၼ်ၼႆႉ ပေႃးၽႂ်လႆႈၽႆႉဝႂ်ၼႆႉတႄႉ ပွင်ႇဝႃႈပဵၼ်ၵူၼ်းယိင်းဢၼ်ႁတ်းႁၢၼ် ႁတ်းလၢတ်ႈ ႁတ်းဢုပ်ႇ ႁတ်းသပ်းလႅင်း ႁတ်းဢထိပ်ႉပႄႇၼႄပိူၼ်ႈ ႁတ်းမွၵ်ႇလၢတ်ႈၼႄပိူၼ်ႈ ႁတ်းဢုပ်ႇဢူဝ်းၼႄပိူၼ်ႈ။ လွင်ႈဢုပ်ႇဢူဝ်း လွင်ႈလၢတ်ႈၸႃ လွင်ႈႁဵတ်းသၢင်ႈ မၼ်းတေမီးလွင်ႈသမႃႇထိ ၸႂ်ႁတ်းၸႂ်ႁၢၼ် သတိပၺ်ႇၺႃႇ ၸႂ်ႁတ်းၸႂ်ႁၢၼ် ဢမ်ႇၵူဝ်ၽႂ် လႄႈ ဢမ်ႇဢၢၼ်းၼႃႇၽႂ်။ မၼ်းယူႇၸွမ်းသတိသမႃႇထိႁေလႄႈ ႁဵတ်းၼႄ ၵူႈလွင်ႈလွင်ႈ ၵူႈမဵဝ်းမဵဝ်း။ ပေႃးၽႂ်လႆႈၽႆႉလႆႈဝႂ်ၼႆၵေႃႈ ပွင်ႇဝႃႈ ပေႃးတူဝ်ၵေႃႉၼၼ်ႉ လူဝ်ႇၸိူင်ႉၼၼ်ၵေႃႈဝႃႈ တူဝ်ၸဝ်ႈၵဝ်ႇတေပဵၼ်လႆႈယူႇ။ ပေႃးဝႃႈ ထၢမ်ဝႃႈ ၶႃႈယူႇၸွမ်းၵူၼ်းၵေႃႉၼႆႉ ပဵၼ်ၸိူင်ႉႁိုဝ်ၼႆ ၵေႃႈဢဝ်လွင်ႈဢထိပ်ႉပႄႇဢၼ်ၼႆႉလၢတ်ႈၼႄမၼ်းဝႃႈ ၵူၼ်းၵေႃႉၼႆႉ ပိူၼ်ႈလၢတ်ႈသိုဝ်ႈၼႃႇ ပိူၼ်ႈလၢတ်ႈသိုဝ်ႈ ႁဵတ်းသင်ၵေႃႈ ပိူၼ်ႈလၢတ်ႈသိုဝ်ႈသိုဝ်ႈ ပိူၼ်ႈဢမ်ႇၵူတ်ႉ ဢမ်ႇငေႃးၵႄႈ မီးသင်ၵေႃႈ ပိူၼ်ႈတေလၢတ်ႈသိုဝ်ႈသိုဝ်ႈ ဢုပ်ႇသိုဝ်ႈသိုဝ်ႈၼႃႇ ပႅတ်ႉသတိၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းၵေႃႈၺႃးၵူၼ်းတီႈဢမ်ႇမီးလွင်ႈဢၢၼ်းၼႃႇသေဢိတ်း။ သင်ဝႃႈပဵၼ်တူဝ်မၼ်းၼႆၵေႃႈ ပေႃးပဵၼ်တူဝ်သူၵေႃႈ ၵျႃႉ ဢွၼ်ႁူဝ်ၼမ်းၼႃႈပိူၼ်ႈလႆႈယူႇၼႃႇ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈလႆႈ ၸိူင်ႉၼႆ။ ဢဝ်သတိ ဢဝ်သမႃႇထိ ဢဝ်ၺၢၼ်ႇ ဝိၸ်ႉၸႃႇၺၢၼ်ႇ ႁႂ်ႈလႆႈႁေႃးပၼ်လွင်ႈႁတ်းႁၢၼ် လွင်ႈတၢင်းႁတ်းႁၢၼ်ၵူႈမဵဝ်း ဢဝ်မႃးၵပ်းသိုပ်ႇ တေႃႇသႂ်ႇဢၼ်လုၵ်ႈၶႃႉထၢမ်မႃး ဢၼ်ၵူၼ်းပိူၼ်ႈမႃးထၢမ်ၼၼ်ႉ ၵူႈလွင်ႈလွင်ႈ ၵူႈမဵဝ်းမဵဝ်းၼၼ်ႉ ဢဝ်မႃးသိုပ်ႇႁႂ်ႈလွင်ႈဢၼ် လွင်ႈဝႃႈ ၵႂၢမ်းမၢႆမၼ်း ဢထိပ်ႉပႄႇမၼ်း ပွင်ႇဝႃႈ ႁတ်းႁၢၼ်ၼႃႇ မီးသတိပၺ်ႇၺႃႇ ဢမ်ႇၵူဝ်သင် ဢမ်ႇၵူဝ်ၽႂ် ဢဝ်ၼၼ်ႉ မႃးတေႃႇသႂ်ႇလွင်ႈဢၼ်ပိူၼ်ႈမႃးထၢမ်ဢုပ်ႇၼၼ်ႉ။ ဢမ်ႇႁူႉဝႃႈပိူၼ်ႈတေထၢမ်သင် ပၼ်ႁႃၽႂ် ပၼ်ႁႃမၼ်း ပၼ်ႁႃမီးပဵၼ်ပၢၵ်ႇပႅတ်ႇၼႃႇ။ ၽႆႉၼႆႉၵေႃႈမီးယူႇ လၢႆဝႂ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်သလႃႇၼႆႉ တေလႆႈၸႂ်ႉဝိၸ်ႉၸႃႇၺၢၼ်ႇ ၶဝ်ႈၸွႆႈၸွမ်း။ ဢၼ်ၼႆႉပဵၼ်သလႃႇ မေႃယႃ ဢမ်ႇၼၼ်ပဵၼ်ပၼ်ႇတိတ ၽူႈမီးပၺ်ႇၺႃႇ ၽူႈမီးတၢင်းႁူႉ။ ၸိူင်ႉၼႆ ပေႃးၽႂ်လႆႈၽႆႉဝႂ်ၼႆႉ ပွင်ႇဝႃႈ ႁႂ်ႈလႆႈၶတ်းၸႂ် ႁႃတၢင်းႁူႉၼမ်ၼမ်ၼႃႇ။ ပေႃးဝၼ်းၼိုင်ႈမႃး သူတေမီးတၢင်းႁူႉၼမ်လိူဝ်ၼႆႉ ၼႃႈၵၢၼ်သူၵေႃႈတေၶႅမ်ႉလိူဝ်ၼႆႉ။ ပေႃးဝႃႈတၢင်းႁူႉသူတေၼမ်ၶိုၼ်ႈ ၼမ်ၶိုၼ်ႈ ပေႃးသူႁႃတၢင်းႁူႉၵူႈဝၼ်းၵူႈဝၼ်း ဝၼ်းၼိုင်ႈမႃးၼႆႉ သူဢမ်ႇလႆႈႁဵတ်းၵၢၼ်လွင်ႈႁိူဝ်ႉလွင်ႈယၢပ်ႇလူး။ ၵၢၼ်ဢၼ်သူတေလႆႈငၢႆႈငၢႆႈသေလႄႈ လႆႈငိုၼ်းမႃးၼၼ်ႉ မီးယူႇတၢင်းၼႃႈ။ မိူဝ်းၼႃႈမႃး သူတေပဵၼ်ၸိူင်ႉၼၼ်။ ႁႂ်ႈႁႃပိင်ႇၺႃႇသႂ်ႇတူဝ်ၼမ်ၼမ် ႁႂ်ႈႁႃတၢင်းႁူႉသႂ်ႇတူဝ်ၼမ်ၼမ်လႃႈ ၼႃႇ။ ပေႃးဝႃႈထၢမ်ဝႃႈ တီႈၶႃႈယူႇပဵၼ်ၸိူင်ႉႁိုဝ် လီ တီႈသူယူႇၼႆႉ လႆႈယူႇၸမ်ၵူၼ်းမီးတၢင်းႁူႉၼေႃႈ လႆႈယူႇၸမ်ၵူၼ်း ဢၼ်ပိူၼ်ႈပဵၼ်ၵူၼ်းတႄႉၵူၼ်းဝႃႈၼႃႇ ၵူၼ်းမီးတၢင်းႁူႉၼေႃႈ ၸိူင်ႉၼႆ။ ၼႆႉၵပ်းၵၢႆႇလူၺ်ႈတၢင်းႁူႉပိင်ႇၺႃႇ သတိပိင်ႇၺႃႇ ပိင်ႇၺႃႇၵူႈလွင်ႈလွင်ႈၼႃႇ။ ဢဝ်လွင်ႈဢၼ်ဝႃႈပိင်ႇၺႃႇ ၸဝ်ႈပိင်ႇၺႃႇ ၽူႈမီးပိင်ႇၺႃႇ ဢၼ်ဝႃႈ ၵႂႃႇၵပ်းသိုပ်ႇသႂ်ႇ တၢင်းလူဝ်ႇဢၼ်ၶဝ်ထၢမ်မႃးၸိူဝ်းၼၼ်ႉၼႃႇ။ သင်ဝႃႈၽႂ်လႆႈၽႆႉဝႂ်ၼႆႉၸမ်ႉ ပေႃးဝႃႈယူႇမိူင်းထႆးၼႆႉၵေႃႈ ပိူၼ်ႈဝႃႈၸဝ်ႈတီႈၼႃႇ ၸဝ်ႈတီႈၼႆႉ ႁဝ်းလူဝ်ႇၵႆႉတႆႈတဵၼ်းႁွမ်ႁေ ဝႆႈႁေ ၼပ်ႉထိုဝ်ၶဝ်ၸဝ်ႈ။ သင်ဝႃႈယူႇမိူင်းတႆးၵေႃႈ ပိူၼ်ႈႁွင်ႉဝႃႈၸဝ်ႈမိူင်း။ ၸဝ်ႈမိူင်းၼႆႉ ႁဝ်းၶႃႈလူဝ်ႇလႆႈၵႆႉလုမ်းလႃး ပတ်းပတ်းၽဵဝ်ႈၽဵဝ်ႈ ႁႂ်ႈမူတ်းသႂ်တႃႇသေႇ ယဝ်ႉၵေႃႈ ပုတ်ႈမွၵ်ႇမေႃႈၼမ်ႉၶဝ် ႁႂ်ႈၶဵဝ်ႈတႃႇသေႇ ၼမ်ႉႁႂ်ႈတဵမ်တႃႇသေႇ ၵေႃႈၵႆႉတႆႈတဵၼ်းႁွမ်တဵၼ်းလႅင်း လူႇတၢၼ်းဝႆႈၶဝ်ၼေႃႈ လုမ်းလႃးၶဝ် ပေႃးၼႆၸိုင် မၼ်းပွင်ႇဝႃႈ ၸဝ်ႈၶဝ်ၼႆႉ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၸဝ်ႈတီႈၶဝ်ၸိူဝ်းၼႆႉ ၸဝ်ႈလီၽီမျၢတ်ႈၶဝ်ၸိူဝ်းၼႆႉ ၶဝ်တေၶႂ်ႈၸွႆႈႁဝ်းၼႃႇ။ ပေႃးႁဝ်းႁဵတ်းတၢင်းလီ ပေႃးႁဝ်းၵျၢင်ႉလီၵမ်လီ ႁဵတ်းလီလၢတ်ႈလီ လႄႈ လုမ်းလႃးလီ ပေႃးၼႆ ၶဝ်ၸဝ်ႈၶႂ်ႈၸွႆႈႁဝ်းၼၼ်ႉ ၶဝ်ၵေႃႈၸၢင်ႈၸွႆႈႁဝ်းလႆႈ။ မၢင်ပွၵ်ႈၼႆႉ ႁဝ်းဝႃႈ ပိူၼ်ႈဝႃႈ ၵူၼ်းမႃႉၽီမႃႉ ၼၼ်ႉၼႃႇၼေႃႈ။ ပေႃးၽီမႃႉၼႆႉ မၢင်ၵေႃႉပွၵ်ႈထီႇၼႃႇ မၢင်ၵေႃႉၵေႃႈလႆႈငိုၼ်းငၢႆႈငၢႆႈ မၢင်ပွၵ်ႈၵေႃႈၵႃႉၶၢႆလီ မၢင်ပွၵ်ႈၵေႃႈ မဵဝ်းလႂ် လူဝ်ႇလႆႈၶၢႆၵေႃႈလႆႈၶၢႆၵႂႃႇငၢႆႈငၢႆႈလီလီ။ ၼႆႉပဵၼ်လွင်ႈလုမ်းလႃး ၸဝ်ႈလီၽီမျၢတ်ႈ ႁႂ်ႈဢဝ်ၸႂ်သႂ်ႇ လူလွမ်လုမ်းလႃး လႄႈ ၵႃႇရဝႃႉၼပ်ႉယမ်ၶဝ်ၸဝ်ႈလီလီငၢမ်းငၢမ်း လုမ်းလႃးၶဝ်ၸဝ်ႈလီလီၼႃႇ လွင်ႈလီ ၵႆႉပတ်း ၵႆႉၽဵဝ်ႈ ၵႆႉလုမ်းလႃး ၵႆႉပုတ်ႈမေႃႇၼမ်ႉၶဝ် လူႇၼမ်ႉၵတ်းၶဝ် လူႇတဵၼ်းႁွမ်ၶဝ် ၸိူဝ်းၼႆႉ ပဵၼ်လွင်ႈလီၼႃႇ။ ယႃႇပေလၢတ်ႈလီလၢတ်ႈၵႂၢမ်းၸရိူဝ်ႈၸရႃႇ ပေႃးဝႃႈၽီၼႆႉ ၶဝ်ဢမ်ႇၵျိူၵ်ႈလၢတ်ႈၵႂၢမ်းဝူၺ်ႇၼႃႇ။ ၵႂၢမ်းဢၼ်လႂ်မီးၽွၼ်းလီၵေႃႈလၢတ်ႈ ၵႂၢမ်းဢၼ်လႂ်တီႈဢမ်ႇမီးၽွၼ်းလီ ယႃႇပေလၢတ်ႈၼႃႇ။ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ ၵႂၢမ်းလီၶဝ်ႈႁူၽႂ် ၵႂၢမ်းၸႃႉၶဝ်ႈၽႂ်ဢမ်ႇလီၼႃႇ ၵႂၢမ်းလီၶဝ်ႈၽႂ်ဢမ်ႇၸႃႉ။ ၽီၼႆႉၵေႃႈ ၶဝ်ၵျိူၵ်ႈလၢတ်ႈလွင်ႈလီၼႃႇ ၵူၼ်းႁဝ်းၵေႃႈ ၵျိူၵ်ႈလၢတ်ႈလွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလၢတ်ႈသင်ၵေႃႈ ၽီၶဝ်ယိၼ်း ၼင်ႇႁိုဝ်တေလႆႈႁပ်ႉမဵတ်ႉတႃႇ တၢင်းၸွႆႈထႅမ်တီႈၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈၼႆႉ ၵူၼ်းႁဝ်းၶႃႈၼႆႉ လူဝ်ႇၵမ်သူပ်းၵမ်ၵႂၢမ်း လၢတ်ႈၵႄႈၵႄႈ လၢတ်ႈၵႄႈၵႄႈ ႁႂ်ႈဝူၼ်ႉၼမ်ၼမ်ၼႃႇ။ ပေႃးၸိူင်ႉၼၼ် ႁဝ်းတေလႆႈႁပ်ႉၽွၼ်း တီႈဢၼ်ပိူၼ်ႈၶႂ်ႈၸွႆႈႁဝ်း မၢင်ပွၵ်ႈပိူၼ်ႈၶႂ်ႈမႃးႁဝ်းၼေႃႈ ပိူၼ်ႈၵႆႉယိၼ်းၸႃႉ ၵူၼ်းမႃး မၼ်းလႆႈၵူၼ်းမႃးၼႃႇ ၼႃႇ ၺႃးပေႃႈလဵင်ႉလီ ၺႃးသထေးၸွႆႈ။ ပေႃးၽီမႃးၸမ် ဢူဝ်ႈ မၼ်းႁဵတ်းတေႃႇၵေႃႇမႃးၼေႃႈ ႁဵတ်းသင်ၵေႃႈဢွင်ႇၼႃႇ ႁဵတ်းသင်ၵေႃႈလၢပ်ႈလီၼႃႇ ၵၢၼ်ငိုၼ်းၵေႃႈလီၼႃႇ တေႃႈလဵဝ်ၼႆႉ ယူႇလီၵိၼ်ဝၢၼ်ၼေႃႈ ၼႃႈၵၢၼ်ၶဝ်ၶႅမ်ႉၼႃႇ တေႃႈလဵဝ်ၼႆႉ ပိူၼ်ႈမၢၵ်ႈမီးၼႃႇ ၼႆႉ ပိူၼ်ႈဝႃႈၽီမႃး။ ၸင်ႇဝႃႈ ဢီႈသင်ၵေႃႈယဝ်ႉ ၵူၼ်းမႃးၵေႃႈမီး ၽီမႃးၵေႃႈမီးၼေႃႈ။ ဢၼ်လွင်ႈလီၼႆႉ လူဝ်ႇႁဵတ်းၵူႈတီႈ ဢမ်ႇဝႃႈၵၢင်ၶိုၼ်းၵၢင်ဝၼ်း ဢမ်ႇဝႃႈပိူၼ်ႈႁၼ်ၵေႃႈယဝ်ႉ ပိူၼ်ႈဢမ်ႇႁၼ်ၵေႃႈယဝ်ႉ ႁဝ်းတိုၼ်းလူဝ်ႇႁဵတ်းလွင်ႈလီ ဢုပ်ႇလွင်ႈလီ လၢတ်ႈလွင်ႈလီၼႃႇ။ လွင်ႈသႄႉၼႄးၵၼ် ယႃႇပေလၢတ်ႈ လွင်ႈၵႂၢမ်းၸင်းၵၼ် ယႃႇပေလၢတ်ႈၼႃႇ။ ႁႂ်ႈဢုပ်ႇလွင်ႈလီ လွင်ႈႁၵ်ႉၵၼ် လွင်ႈၽွမ်ႉၵၼ် လွင်ႈၸွႆႈၵၼ်ၼႃႇ။ မၢင်ပွၵ်ႈ ႁဝ်းဢမ်ႇၵျိူၵ်ႈၵေႃႈ ႁဝ်းယႃႇပေလၢတ်ႈႁႅဝ်းၵႂႃႇ။ ဢၼ်ၵႂၢမ်းဢၼ်တီႈတေတုမ်ႉတိူဝ်ႉပိူၼ်ႈၸိူဝ်းၼၼ်ႉ ယႃႇပေလၢတ်ႈ။ ၽီၵေႃႈဢမ်ႇၵျိူၵ်ႈ ၵူၼ်းၵေႃႈဢမ်ႇၵျိူၵ်ႈၼႃႇ။ မဵဝ်းလႂ်ၵေႃႈယဝ်ႉ လူဝ်ႇၸဵၼ်းၸႃးႁႂ်ႈလၢတ်ႈ ၸဵၼ်းၸႃးႁႂ်ႈဢုပ်ႇၼၼ်ႉၼႃႇၼေႃႈ။ ၼႆႉတႄႉပဵၼ်ၽၢႆႇၸဝ်ႈတီႈ ပေႃးမိူင်းထႆး ပေႃးမိူင်းတႆးႁဝ်းဝႃႈ ၸဝ်ႈဝၢၼ်ႈၸဝ်ႈမိူင်းၼႃႇ ပိူၼ်ႈႁဵတ်းႁေႃႁႂ်ႈဝႆႉၼၼ်ႉၼႃႇ။ ႁေႃၶဝ်ၵေႃႈမီးသီႇသဝ်ၼၼ်ႉၼႃႇၼေႃႈ။ ႁေႃၸဝ်ႈမိူင်းၵေႃႈ မီးသီႇသဝ်ၼႃႇ။ မီးသီႇသဝ်ၼၼ်ႉၼႃႇ။ ဢူဝ်ႈ လႆႈဢၢၼ်ႇလၢႆဝၼ်းယူႇ ၼႅပ်ႈယႂ်ႇၼေႃႈလုင်းၼေႃႈ။ ဢူဝ်ႈ တႄႉၵိုတ်းထႅင်ႈၼမ်ၼႃႇ။ မိူဝ်ႈၼႆႉတေဢၢၼ်ႇၵႂႃႇၶိုင်ႈ ၵိုတ်းၶိုင်ႈၵေႃႈလႆႈၼႃႇ။ ပပ်ႉမၼ်းၵေႃႈမီးယူႇ ပေႃးၸၢင်ႈမေႃဢၢၼ်ႇလိၵ်ႈထႆးၵေႃႈ သိုဝ်ႉႁႂ်ႈဢၢၼ်ႇႁင်းၵူၺ်းၼႃႇ။ သိုဝ်ႉပပ်ႉႁႂ်ႈဢၢၼ်ႇ မၼ်းၶႅမ်ႉၼႃႇႁႃႉ။ ပေႃးၶႃႈဢၢၼ်ႇႁႂ်ႈမွၵ်ႈ 10 ပႅၼ်ႇၼႆလႄႈ မၼ်းၶႅမ်ႉၼႃႇ။ မၼ်းပၼ်တၢင်းႁူႉၶႃႈ ပဵၼ်လိၵ်ႈထႆးၼႃႇ ပိူၼ်ႈႁဵတ်းဝႆႉ။ ပေႃးတူဝ်ၸိူဝ်းမေႃလိၵ်ႈထႆးၵေႃႈ သိုဝ်ႉလိၵ်ႈထႆးဢၢၼ်ႇၼႆၼႃႇ လွင်ႈၼႆႉၼႃႇ။ မိူဝ်ႈၶႃႈၵႂႃႇႁပ်ႉၵေႃႈ ၶႃႈဢဝ်ငိုၼ်း 99 ဝၢတ်ႇ သႃႇထု ၸဝ်ႈၶူးဝႃးၸၼ် ၶႃႈယွၼ်းႁပ်ႉ ပႆတၢင်ႇၵႃႇလၽၢႆႉ မိူဝ်းတူၺ်း ႁႂ်ႈလႆႈၵိၼ်လႆႈလူႇၶႃႈ ၵႃႈၼၼ်ႉၼႃႇ။ ပေႃးႁဝ်းမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆႉ ၽီၼႆႉၶဝ်ႁူႉၵမ်းလဵဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႂ်ႈမီးတၢင်းႁူႉၼမ်ၼမ်။ တၢင်းႁူႉၼႆႉ လူဝ်ႇမီးၵူႈပၢႆးၵူႈပၢႆးၶႃႈ။ ႁဝ်းၶႃႈဝႃႈ ၵေႃႉလဵဝ် တေၵႂႃႇလၢတ်ႈၵူႈမဵဝ်းမဵဝ်းၼႆၵေႃႈ ပဵၼ်လႆႈ။ ၵေႃႉလဵဝ် တေၵႂႃႇႁူႉၵူႈမဵဝ်းမဵဝ်းၼႆၵေႃႈ ဢမ်ႇပဵၼ်လႆႈၼႃႇ။ ႁဝ်းၶႃႈမႅင်ႇၼႃႈတီႈၵၼ်ႁဵတ်းႁႅဝ်းလႃႈၼႃႇ။ ဢၼ်ၶဝ်ၸဝ်ႈႁဵတ်းယူႇၸိူဝ်းၼၼ်ႉၵေႃႈ ၶဝ်ၸဝ်ႈႁဵတ်းယူႇၼႃႇ။ ဢၼ်မီးၽႂ်ႁဵတ်း ႁဝ်းၵေႃႈမႃးႁဵတ်းၼႃႇ။ ၵူၺ်းၵႃႈ ဢၼ်ပႆႇလႆႈႁဵတ်းၼႆႉ တိုၵ်ႉၵိုတ်းတင်းၼမ်ၶႃႈ။ ဢၼ်ပႆႇလႆႈႁဵတ်း တိုၵ်ႉၵိုတ်းတင်းၼမ်ၼႃႇ။ လူဝ်ႇႁဵတ်းတီႈၶႃႈ ပုၼ်ႈတႃႇၸိူဝ်ႉၶိူဝ်းၶိုၼ်ႈယႂ်ႇ ပုၼ်ႈတႃႇၵူၼ်းၶိူဝ်းလႂ်ၶိူဝ်းၼၼ်ႉ တေၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းယူႇတီႈသူၸဝ်ႈႁဝ်းၶႃႈ ၵူႈၵေႃႉ ၽွမ်ႉၵၼ်ႁဵတ်း ၵေႃႉၽၢႆႇၵေႃႉတၢင်းၼႆႉၶႃႈဢေႃႈ ၼႃႇ။ မႃးၽၢႆႇဝႃႈၼႆႉ သမ်ႉပဵၼ်ၽၢႆႇတၢင်းႁၵ်ႉၼေႃႈ။ ၽၢႆႇတၢင်းႁၵ်ႉၼႆႉတႄႉ မၼ်းပွင်ႇၸႂ်ငၢႆႈငၢႆႈၵူၺ်း။ ၽၢႆႇတၢင်းႁၵ်ႉၼႆႉ ပွင်ႇ ၵွၵ်းထီႉၼိုင်ႈၼႆႉ ပဵၼ်ပႃယဵၼ်ႇၶႃႈၼေႃႈ။ ပႃယဵၼ်ႇၼႆႉၵေႃႈ ပေႃးလၢတ်ႈၸိုဝ်ႈၵေႃႈ သူၸဝ်ႈႁူႉတီႈပဵၼ်ၵေႃႈ ပႃယဵၼ်ႇၼႆႉ ပႃယဵၼ်ႇၼႆႉ တီႉယၢပ်ႇၼႃႇ။ ပေႃးၵႂႃႇတီႉပႃယဵၼ်ႇၼႆႉ မၼ်းလုတ်ႈတီႈၶႃႈၼႃႇ။ ၵွၵ်းထီႉၼိုင်ႈၼႆႉ ပဵၼ်ပႃယဵၼ်ႇ။ ၵွၵ်းထီႉသွင် သမ်ႉပဵၼ်မွၵ်ႇၶွင်ႇၶွင်ႇၼႃႇ သႂ်ႇသိူဝ်ႈၶၢဝ် ဢၼ်ၼႆႉတႄႉ ပွင်ႇဝႃႈတၢင်းႁၵ်ႉၸႅတ်ႈဢႃႉ။ ၵွၵ်းထီႉသၢမ် သမ်ႉပဵၼ်ၼမ်ႉၶႅင်ၶႃႈ။ ၼမ်ႉၶႅင်ၼႆႉ ပိူၼ်ႈႁွင်ႉဝႃႈမူၺ်ၼႃႇ မူၺ် ပဵၼ်ၼမ်ႉမူၺ်ၼႃႇ ဢၢႆႉတိမ် ပဵၼ်ဢၢႆႉတိမ်ၼႃႇ။ လႄႈ ၵွၵ်းထီႉသီႇ သမ်ႉပဵၼ်ၶဵတ်ႇၶႃႈၼေႃႈ ပဵၼ်ၶဵတ်ႇ။ ၶဵတ်ႇၼႆႉ ၵႆႉၵျွၵ်း မၼ်းၸႃႉၵႃႈ ၵျွၵ်းၵျွၵ်းၵေႃႈ ႁွင်ႉဢုပ်ႇဢုပ်ႇ ၵျွၵ်းၵျွၵ်း ႁွင်ႉဢုပ်ႇဢုပ်ႇၼႃႇ။ ၵေႃႈ ပေႃးၽႂ်ၺႃးၵေႃႉႁၵ်ႉ မိူၼ်ပႃယဵၼ်ႇ ၵေႃႈတီႉယၢပ်ႇ၊ ပေႃးၽႂ်ၺႃးၵေႃႉႁၵ်ႉ မိူၼ်ၼမ်ႉၶႅင် ၵေႃႈလၢတ်ႈဝၢၼ်လၢႆလၢႆ ၵေႃႈၵိၼ်လႆႈ ၵိၼ်ၵေႃႈမီးၽွၼ်းလီၼႃႇ။ ၼမ်ႉၶႅင်ၼႆႉ ၵိၼ်လႆႈ တႄႇမၼ်းမီးၽွၼ်းလီ မီးပဵၼ်ၽေးၵွၼ်ႇ။ ပေႃးၽႂ်ၺႃးၵေႃႉႁၵ်ႉတီႈမိူၼ်ၶဵတ်ႇ ပဵၼ်ၵူၼ်းဢုပ်ႇလူင်ၶႃႈ။ ၵႂႃႇဢုပ်ႇတီႈဝႃႈမီးၵႃး ဢုပ်ႇတီႈဝႃႈမီးႁိူၼ်း ဢုပ်ႇတီႈဝႃႈမီးငိုၼ်း ဢဝ်တီႈဢဝ်ၵႂႃႇမႃး မီးသင် ဢၼ်ၼႆႉဢုပ်ႇပဵၼ်ၶဵတ်ႇၶႃႈၼေႃႈ။ ထႅင်ႈဢၼ်သမ်ႉပဵၼ် မွၵ်ႇၶႃႈၼႃႇ ပဵၼ်တူင်ႇမွၵ်ႇ။ ပေႃးၽႂ်ၺႃးၸူႉ ပဵၼ်တူင်ႇမွၵ်ႇၶႃႈ မွၵ်ႇၼႆႉႁႃႉ ပေႃးပဵၼ်တူင်ႇမွၵ်ႇၼႆၵေႃႈ တေပဵၼ်ၵူၼ်းတႅင်ႇတူဝ်လီလီ ႁၢင်ႈၶိူင်ႈလီလီ ႁၢင်ႈၽၢင်လီလီ ၵူၺ်းၵႃႈ ၵၢၼ်ငၢၼ်းတႄႉတႄႉ မၼ်းၵေႃႈဢမ်ႇႁဵတ်းသင်ႁႂ်ႈမဵဝ်း ႁဵတ်းသင်ၵေႃႈ မၼ်းဢမ်ႇမေႃတႄႉတႄႉႁႂ်ႈမဵဝ်း ၸိူင်ႉၼႆ ပဵၼ်တူင်ႇမွၵ်ႇသမ်ႉၼႃႇ။ ဢၼ်သမ်ႉပဵၼ်သႅင်ၶႃႈ သႅင် ပဵၼ်သႅင် သမ်ႉပဵၼ်သႅင်တူႉၶႃႈၼေႃႈ သႅင်ၵေႃႇ သႅင်တူႉ ၸိူင်ႉၼႆ။ ၼႂ်းၵေႃႉႁၵ်ႉ ၸဵတ်းၵေႃႉၼႆႉၼႆႉ ၸဵတ်းၵေႃႉၼႆႉ ၼႂ်းၵေႃႉႁၵ်ႉၸဵတ်းၵေႃႉၼႆႉ မီးၵေႃႉၵႄႈ ဢၼ်ပဵၼ်သီၶၢဝ် ဢၼ်ၼၼ်ႉၼႃႇ ပဵၼ်ဢၼ်တႄႉ။ ၵွပ်ႈဝႃႈ ၵူၼ်းႁဝ်းၼႆႉ ပေႃးတေႁႃတၢင်းႁၵ်ႉၼႆၼႆႉ ပေႃးတေႁႃတၢင်းႁၵ်ႉၼႆႉ လူဝ်ႇၸႂ်ယဵၼ်ၼႃႇ လူဝ်ႇထိင်းၸႂ်လႆႈလႆႈ ၸႂ်ယဵၼ်ယဵၼ် သွပ်ႇၶၢဝ်ႇ သွပ်ႇၶၢဝ်ႇဝႃႈ ၵိူတ်ႇတီႈလႂ် ၵိူတ်ႇဝၢၼ်ႈလႂ် ၵိူတ်ႇမိူင်းလႂ် ၵိူတ်ႇပွၵ်ႉလႂ် ၵိူတ်ႇဝဵင်းလႂ် ယၢမ်ႈႁဵတ်းၵၢၼ်သင်မႃး ယၢမ်ႈၵႂႃႇယူႇတီႈလႂ်မႃး ယၢမ်ႈႁဵတ်းသင်မႃးလၢႆလၢႆ ပေႃႈၸိုဝ်ႈသင် မႄႈၸိုဝ်ႈသင် မီးပီႈၼွင်ႉလၢႆၵေႃႉ ဝႃႇသၼႃႇပဵၼ်ႁိုဝ် ဢၵျၢင်ႉပဵၼ်ႁိုဝ်ၼႆႉ သွပ်ႇတူၺ်းလီလီၼႃႇ သွပ်ႇထၢမ်ႁႂ်ႈႁူႉလွင်ႈႁူႉတၢင်း သွပ်ႇထၢမ်ႁႂ်ႈႁူႉၼႃႈႁူႉလင် သွပ်ႇထၢမ်ႁႂ်ႈႁူႉၸေးၸေးၸွတ်ႇၸွတ်ႇဢႃႈၼႆႉ ၸင်ႇၵွႆႈၸၢင်ႈဢုပ်ႇၵၼ်ၼႃႇ။ ၼႂ်းၵျၢမ်းၼႆႉ တႅမ်ႈဝႆႉၸိူင်ႉၼၼ်ၼႃႇ။ ဢၼ်ၼႆႉတႄႉ ပဵၼ်လၢႆးလိူၵ်ႈတၢင်းႁၵ်ႉၸဵတ်းၵေႃႉ ဢၼ်တႄႉတႄႉမီးၵေႃႉ တႃႇႁူၵ်းၵေႃႉၼႆႉ ပဵၼ်ပရိယေႇမႃႇယႃႇ။ ၼႂ်းၵျၢမ်းၼႆႉ တႅမ်ႈဝႆႉၶႅမ်ႉဢႃႈ တႄႉ ပေႃးႁဝ်း ပေႃးလုင်းသြႃႇတေလၢတ်ႈ ၸေးၸေးတႄႉ 1 ဝၼ်းၼႆႉ ယဝ်ႉ 10 ၶႅပ်းၵႄႈ။ ဢၼ်ၼႆႉသမ်ႉ ပေႃးၽႂ်လႆႈၽၢႆႉဝႆႉၼႆသမ်ႉ မၼ်းပွင်ႇဝႃႈ ၵူၼ်းၵေႃႉၼႆႉ လၢတ်ႈသင်ၵေႃႈ သူလၢတ်ႈသိုဝ်ႈၼႃႇလူင် သူပ်းသူၼႆႉ မၼ်းၵေႃႈတႅင်းႁူဝ်ၸႂ်ပိူၼ်ႈ မိူၼ်ၸိူင်ႉပၢႆႁွၵ်ႇ ပၢႆလၢပ်ႇ ပၢႆမိတ်ႈ ပၢႆလႅဝ်း ၼႆဝႃႇ။ မိူၼ်ၼင်ႇပၢႆမိတ်ႈပၢႆလႅဝ်း ၵႂႃႇတႅင်းႁူဝ်ၸႂ်ပိူၼ်ႈ သူပ်းသူၼႆႉ ပေႃးသူလၢတ်ႈသင်ၼႆ သူလၢတ်ႈသိုဝ်ႈၼႃႇလႄႈ ၼႃႇ ယႃႇပေဝႃႈသိုဝ်ႈလေႃႈ။ ပေႃးလၢတ်ႈသင်ၵေႃႈ ဢႃႇၼႃႇပိူၼ်ႈၽွင်ႈၵႃႈ။ ပေႃးလၢတ်ႈသင်ၵေႃႈ ယႃႇပေလၢတ်ႈ ပိူၼ်ႈဝႃႈသင်ၵေႃႈ ထႃႈပိူၼ်ႈယႃႇဝႃႈၸေး ၼႄးပိူၼ်ႈယႃႇဝႃႈၸွတ်ႇ ဝႃႈၼၼ်ၼႃႇၼေႃႈ။ ထႃႈပိူၼ်ႈယႃႇဝႃႈၸေး ၼႄးပိူၼ်ႈယႃႇဝႃႈၸွတ်ႇ ဝႃႈၼၼ်။ ႁႂ်ႈဝႆႉၸႃႇႁေ ဝႃႈၽၢတ်ႇၽိတ်း ၽၢတ်ႇၽိတ်းႁေၼႆ ၵေႃႈဝႃႈသူပ်းၵူၼ်းၼႆႉ မၼ်းမီးဢီႈယၢင်ႇၼႃႇၼေႃႈ။ ပိူၼ်ႈဝႃႈ ပေႃးႁဝ်းလူမ်ႉၸဵပ်းၼႆႉ ပေႃးႁၢႆႁၢႆၵေႃႈႁၢႆဢႃႈဝႃႈ။ ပေႃးၸဵပ်းႁူဝ်ၸႂ်ၼႆႉ တေပဵၼ်ၸိူင်ႉၼႆၼႃႇ မၼ်းမီးဝၼ်းႁၢႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်တေလၢတ်ႈၵႂၢမ်းၵေႃႈ တူၺ်းၽၢႆႉဝႆႉၼႆႉၼႃႇ။ ပိူၼ်ႈဝၢင်းႁဝ်းၵေႃႈဢမ်ႇလီ ႁဝ်းဝၢင်းပိူၼ်ႈၵေႃႈဢမ်ႇလီၼႃႇ။ သူပ်းဢၼ်ဝၢင်းမိူၼ်ၸိူင်ႉလႅဝ်းၼႆႉၼႃႇ လႅဝ်းၼႆႉၵႂႃႇတႅင်းႁူဝ်ၸႂ်ၼႆႉ မီးသၢမ်မၢၵ်ႈၵမ်းလဵဝ်ၼႆႉၼႃႇ။ ပေႃးၽႂ်တေလၢတ်ႈၵႂၢမ်းႁင်းၵေႃႈ တူၺ်းၽၢႆႉဝႆႉၼႆႉၼႃႇ ယႃႇပေလၢတ်ႈလီလၢတ်ႈၼႃႇ။ ၼႂ်းၽၢႆႉၼႆႉ ႁႂ်ႈမေႃလၢတ်ႈၵႂၢမ်းၼႃႇ။ ပေႃးပိူၼ်ႈမႃးၸူးတူၺ်းၵေႃႈဝႃႈ လၢတ်ႈသင်ၵေႃႈ ယႃႇပေ ပေႃးထၢမ်တူၺ်းတူဝ်မၼ်းၼႆၵေႃႈ သူပဵၼ်သူပ်းဝႃႈသိုဝ်ႈၼႃႇလူင်ၼႆ။ ပေႃးမၼ်းဝႃႈ ၸႂ်ႈၶႃႈ ပဵၼ်ၵူၼ်းဝႃႈသိုဝ်ႈၼႆ ပိူၼ်ႈၸဵပ်းၸႂ် ပိူၼ်ႈၸႂ်လဵၵ်ႉ ပိူၼ်ႈၸဵပ်းၸႂ်တိူဝ်ႉၸႂ်ၼႆ။ ပေႃးထၢမ်ဝႃႈ ႁိူၼ်းၶႃႈယူႇၸွမ်းၼႆႉ ၸွင်ႇပဵၼ်ၸိူင်ႉႁိုဝ် ၸွင်ႇၸႂ်ႈၵူၼ်းလီၼႆၵေႃႈ ထၢမ်ဝႃႈ မႄႈလဵင်ႉသူ ပေႃႈလဵင်ႉသူၼႆႉ ပဵၼ်ၵူၼ်းပၢၵ်ႇၸႃႉသဵင်ၸၢင်ႈ ဝႃႈသိုဝ်ႈတိုဝ်ႉၸၼ်ႉၼႆ။ မၼ်းၵေႃႈဝႃႈ ၵေႃႈ ပေႃးသူယူႇၵေႃႈ သတိ ယိူၼ်ႉၼႃႇ ၸိူင်ႉၼႆ ဝႃႈၸိူင်ႉၼၼ်ၼႃႇ။ ၵေႃႈၼႂ်းၽၢႆႉဝႆႉၼႆႉ သမ်ႉပဵၼ်ၽၢႆႉ ပေႃးၽႂ်လႆႈၼႆႉ ပဵၼ်ၵူၼ်းၵႃႉၶႃႈၼႃႇ ပဵၼ်ၵူၼ်းၵႃႉ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ႁူဝ်ၵၢၼ်ၵႃႉ၊ ပေႃးတႆးႁဝ်းဝႃႈ ပဵၼ်ပေႃႈၵႃႉ။ ၵူၼ်းၵႃႉၼႆႉ လႆႈၶီႇမႃႉၶႃႈ၊ ၵူၼ်းၵႃႉၶီႇမႃႉလၢဝ်းမိူင်းၼႃႇ။ မီးမုၼ်လႆႈၶီႇမႃႉ ၵႃႇၵႃႉလႆႈမႃးငိုၼ်းမႃးၶမ်း ၼႆၶႃႈဝႃႈ။ မီးမုၼ်လႆႈၶီႇမႃႉ ၵႃႇၵႃႉလႆႈမႃးငိုၼ်းမႃးၶမ်း။ ၵူၼ်းၵူႈပွၵ်ႈၼႆႉ မီးၵၢမ်ႇမီးမုၼ် မီးၵၢမ်ႇမီးမုၼ်လႆႈၶီႇမႃႉ ၵႃႇၵႃႉလႆႈမႃးငိုၼ်းမႃးၶမ်း ၼႆၶႃႈဝႃႈ။ ၵူၼ်းၼႆႉ ပေႃးမီးၵုသူဝ်ႇ မီးမုၼ် မၼ်းသိုဝ်ႉလႆႈမႃႉ ၶႂ်ႈဝႃႈၼႆၵႃႈ မႃႉၼႆႉၵႃႈလူးၼႃႇ မႃႉၵျႃႉမႃႉၶႅမ်ႉၼႆႉၵႃႈ။ ႁမ်ႉပေႃးသိုဝ်ႉလႆႈမႃႉ လူဝ်ႇၵႂႃႇၵႃႉၵႂႃႇၶၢႆၼႆႉ ႁႃငိုၼ်းမႃးႁိူၼ်းၼၼ်ႉၼႃႇ။ မီးမုၼ်လႆႈၶီႇမႃႉ ၵႃႇၵႃႉလႆႈမႃးငိုၼ်းမႃးၶမ်း။ ပေႃးၽႂ်လႆႈၽၢႆႉဝႆႉၼႆႉ လႆႈပဵၼ်ၽၢႆႉမေႃၵႃႉမေႃၶၢႆ မေႃႁႃငိုၼ်းႁႃၶမ်း။ တၢင်းၸဵၼ်းၸႃးၵေႃႈ ၵၢၼ်ႁႃငိုၼ်း၊ တၢင်းႁဵတ်းၵေႃႈ ၵၢၼ်ႁႃငိုၼ်း၊ တၢင်းၵႂႃႇၵေႃႈ ၵၢၼ်ႁႃငိုၼ်းၼႃႇ။ ပဵၼ်ၵူၼ်းႁႃငိုၼ်းၵႄႈ ပေႃးလႆႈၽၢႆႉဝႆႉၼႆႉတႄႉ ၶႅမ်ႉဢဝ်ၼေႃႈ။ မိူဝ်ႈၼႆႉ မေႃၼမ်မေႃၵႃႈ ပေႃးသြႃႇလၢတ်ႈၼႄၼမ်ဢဝ်လူး။ ပေႃးၽႂ်ၶႂ်ႈသိုဝ်ႉတူၺ်း ႁင်းၵူၺ်းၵေႃႈသိုဝ်ႉ မိူင်းလႂ်ၵေႃႈၶၢႆဢႃႉၼႃႇ ၶၢႆၵူႈမိူင်း။ ယဝ်ႉၵေႃႈ ဢၢၼ်ႇၸိူဝ်းမေႃလိၵ်ႈထႆးၵေႃႈ သိုဝ်ႉပပ်ႉမႃးဢၢၼ်ႇႁင်းၵူၺ်းၼႃႇ။ ပေႃးၶႂ်ႈ ပေႃးမေႃလိၵ်ႈထႆးၵေႃႈ သိုဝ်ႉပပ်ႉ ပပ်ႉမၼ်းပဵၼ်လိၵ်ႈတႆး တီႈပေႃးသြႃႇမီးၶၢႆ။ ယဝ်ႉ ပေႃးၽႂ်လႆႈၽၢႆႉဝႆႉၼႆသမ်ႉ ၼႆၼႆႉ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းသွင်ၸိတ်ႉသွင်ၸႂ်ၼႆဝႃႈ ပဵၼ်ၵူၼ်းသွင်ၸိတ်ႉသွင်ၸႂ်။ သူၼႆႉပဵၼ်ၵူၼ်းသွင်ၸိတ်ႉသွင်ၸႂ်လူင် တၢင်းဢွၵ်ႇၵေႃႈၶႂ်ႈလႆႈ တၢင်းတူၵ်းၵေႃႈၶႂ်ႈလႆႈ တၢင်းႁွင်ႇၵေႃႈၶႂ်ႈလႆႈ တၢင်းၸၢၼ်းၵေႃႈၶႂ်ႈလႆႈ ႁဵတ်းၼႆၼေႃႈ။ တၢင်းၸၢၼ်းၵေႃႈဢမ်ႇပႅတ်ႈ တၢင်းႁွင်ႇၵေႃႈဢမ်ႇပႅတ်ႈ ဢႃႈၶႃၵိပ်ႈႁွင်ႉၼႆၼေႃႈ။ မၼ်းၸင်ႇဝႃႈ ၵူၼ်းသွင်ၸိတ်ႉသွင်ၸႂ်ၼႆႉ ပေႃးဝႃႈ ၵူၼ်းတႆးႁဝ်းၵေႃႈဝႃႈ ယိပ်းပႃသွင်မိုဝ်းလႄႈၼႆႉ ပေႃးယိပ်းပႃသွင်မိုဝ်းလႄႈ ၵမ်းတႄႉ ဢမ်ႇလႆႈႁဵတ်းတူဝ် ၼႆဝႃႈ ဝႃႈၼၼ်ၼႃႇ။ ပေႃးပႃၼႆႉ ပိူၼ်ႈယိပ်းပႆတူဝ်လဵဝ်ႁေၵေႃႈ ၵမ်မၼ်ႈမၼ်ႈ ၵူင်လွတ်ႈၼႆဝႃႈ ၼႆၼႃႇ။ ၵူၼ်းၵေႃႉၼႆႉ ပဵၼ်သွင်ၸႂ်ဝႃႈ ပေႃးၽႂ်လႆႈၽႆႈဝႆႉၼႆၵေႃႈ ပေႃးထၢမ်လွင်ႈႁင်ၵေႃႈယဝ်ႉ ထၢမ်လွင်ႈတူဝ်မၼ်းၵေႃႈယဝ်ႉ ထၢမ်တၢင်းၼႃႈၵေႃႈယဝ်ႉၼႃႇ ထၢမ်တၢင်းလင်ၵေႃႈယဝ်ႉ ထၢမ်လွင်ႈႁင်ၵေႃႈယဝ်ႉ ဢဝ်လွင်ႈသွင်ၸိတ်ႉသွင်ၸႂ် ဢမ်ႇၼႄႈဢမ်ႇၼွၼ်းၼႆႉ ဢမ်ႇတႅတ်ႈဢမ်ႇတေႃးၼႆႉ ဢထိပ်ႉပႄႇၼႆႉမၼ်းၼႃႇ။ ตลอดทั้งบุญบารมีที่ข้าพเจ้าได้สวดมนต์เจริญจิตภาวนาในครั้งนี้ ได้รวมเป็นพลังหนุนส่งให้สำเร็จผลแก่เจ้ากรรมนายเวรของข้าพเจ้า ၼႆသမ်ႉ ပေႃးၽႂ်လႆႈၽႆႈလႄႈ ၼႆၼႆႉ ပဵၼ်ၽႆႈတၢင်းႁၵ်ႉၼေႃႈ ပဵၼ်ၽႆႈတၢင်းႁၵ်ႉ။ တၢင်းႁၵ်ႉၼႆႉ မိူၼ်ၵွၵ်းၵႅဝ်ႈၼႆဝႃႈ ၶဝ်တႅၵ်ႈဝႆႉ တၢင်းႁၵ်ႉၼႆႉ မိူၼ်ၵွၵ်းၵႅဝ်ႈ။ ပေႃးၽႂ်လႆႈၽႆႈဝႆႉၼႆၼႃႇ တၢင်းႁၵ်ႉၼႆႉ မိူၼ်ၵွၵ်းၵႅဝ်ႈၼၼ်ႉၶႃႈ။ ၵွၵ်းၵႅဝ်ႈ ဢၼ်သႂ်ႇၼမ်ႉႁေ တမ်းဝႆႉၼၼ်ႉၶႃႈၼေႃႈ။ ၸင်ႇဝႃႈ တၢင်းႁၵ်ႉၼႆႉၵေႃႈ လႆႈသတိၼႃႇ။ ပိူၼ်ႈၵေႃႈႁူဝ်ၸႂ် ႁဝ်းၵေႃႈႁူဝ်ၸႂ် လုၵ်ႈပိူၼ်ႈလဵင်ႉယႂ်ႇ ပေႃႈမႄႈပိူၼ်ႈၵၼ်လဵင်ႉယႂ်ႇ လဵင်ႉယႂ်ႇမႃးႁေ မႃးယူႇၸွမ်းႁဝ်း ၽၢၵ်ႇၼိူဝ်ႉၽၢၵ်ႇတူဝ် ယူႇၸွမ်းႁဝ်း ႁဝ်းၵေႃႈလူဝ်ႇမေႃဢၢၼ်းၼႃႇပိူၼ်ႈ လူဝ်ႇမေႃပွင်ႇၸႂ်ပၼ်ပိူၼ်ႈ လူဝ်ႇမေႃ လူလွမ်လုမ်းလႃး ႁဵတ်းၵေႃႉၵၼ်လီလီ။ ၶဝ်တႅၵ်ႈၼႄဝႃႈ တၢင်းႁၵ်ႉၼႆႉ မၼ်းမိူၼ်ၼင်ႇၼမ်ႉၼႂ်းၵွၵ်းၵႅဝ်ႈၼၼ်ႉၶႃႈ။ ၵူင်တူၵ်းတႅၵ်ႇ မၼ်းၵေႃႈတူၵ်းၵေႃႈတူၵ်းငၢႆႈ တႅၵ်ႇၵေႃႈတႅၵ်ႇငၢႆႈ။ ပေႃးတႅၵ်ႇဢဝ်သမ်ႉ ၵွၵ်းၵႅဝ်ႈၼႆႉ ပေႃးၵပ်းၶိုၼ်းသမ်ႉ မိူၼ်ၵဝ်ႇၶႃႈၼႄႈ။ မၼ်းၶႂ်ႈပဵၼ်ၼႆဢႃႈ။ ဢၼ်ၼႆႉၵေႃႈ လုင်းၼႆႉၵေႃႈ ၼင်ႈၸဵၼ်ႇၸႃႇတၢင်းႁၵ်ႉၼႆႉ ၽႆႈဝႆႉၼႆႉလႄႈ ပေႃးၽႂ်လႆႈၵေႃႈ လၢတ်ႈလွင်ႈဝႃႈ တၢင်းႁၵ်ႉၼႆႉ မၼ်းမိူၼ်ၼမ်ႉၼႂ်းၵွၵ်းၵႅဝ်ႈ ၼႃႇ။ သူၸဝ်ႈယူႇၸွမ်းၵၼ် ႁူပ်ႉၺႃးၵၼ်ၵေႃႈ လႆႈဝႃႈ ပႃႇရမီႇသူၸဝ်ႈမီးတီႈၵၼ် ၵုသူဝ်ႇသူၸဝ်ႈႁူပ်ႉ ၵုသူဝ်ႇသူၸဝ်ႈၼႆႉ ထုၵ်ႇႁူပ်ႉၵၼ် ထုၵ်ႇၺႃးၵၼ် ပႃႇရမီႇပၢၼ်ဢွၼ် ပၢၼ်ဢွၼ် ၸုင်ၸူး ၵွင်းမူးၸုင်ႁႃ ၼၼ်ႉၼႃႇ ပိူၼ်ႈႁွင်ႉဝႃႈၼၼ်ၼႃႇ။ လႆႈယၢတ်ႇၼမ်ႉႁူမ်ႈၵျွင်း လႆႈလွင်းမွၵ်ႇႁူမ်ႈၽိူၼ် လႆႈလူႇလႆႈတၢၼ်းႁူမ်ႈၵၼ်မႃးၵႃႈ မီးၵုသူဝ်ႇၸၢတ်ႈၵၢၼ် ၸၢတ်ႈၵွၼ်ႇပၢၼ်ဢွၼ် ဝၼ်းလင်သူၵႃႈ ႁဵတ်းၼႆၵႃႈ ႁေႃးပၼ်ပိူၼ်ႈႁေဝႃႈ သူၵေႃႈသတိ ယူႇၸွမ်းၵၼ်ၵေႃႈၼႃႇ မေႃယိူၼ်ႉတေႃႇၵၼ် မေႃႁဵတ်းၵေႃႉၵၼ်လီလီၼႃႇ ၼႆၼႃႇ။ ၼႆႉ ၼႆႉတႄႉပဵၼ်လွင်ႈတၢင်းႁၵ်ႉၼႃႇ။ ၵမ်းၼႆႉႁဝ်းတေမႃးထႅင်ႈဝႂ်ၼိုင်ႈ ၼႆႉ ပေႃးၽႂ်လႆႈၽႆႈဝႂ်ၼႆႉတႄႉ တၢင်းၼႃႈ ၼႃႈၵၢၼ်ၼႆႉ ၼႂ်းမိုဝ်းၼၼ်ႉၼႃႇ ပဵၼ်ၵမ်ႇၽႃႇဝႃႈ ၼႂ်းမိုဝ်းပဵၼ်ၵမ်ႇၽႃႇ။ ပွင်ႇဝႃႈ ၵမ်ႇၽႃႇလုၵ်ႈၼႆႉ မီးၼႂ်းမိုဝ်းမၼ်းမူတ်းဢႃႈ။ မၼ်းတေပဵၼ်လဝ်းပၢၼ်းလူင်ၶဝ်ၼႆႉ ပဵၼ်လဝ်းပၢၼ်းလူင် လဝ်းပၢၼ်းလူင် လဝ်းပၢၼ်းလူင် လဝ်းပၢၼ်းတႆး လဝ်းပၢၼ်းတႆး ဝႃႈၼၼ်ၼႃႇ ၸိူင်ႉၼႆၼႆႉ။ ပေႃးၽႂ်လႆႈၽႆႈၸိူင်ႉၼႆၼႆႉ ပိူၼ်ႈဝႃႈ သထေးၼၼ်ႉၼႃႇၼေႃႈ သထေးလူင်ၼႆဝႃႈ ၼႃႈၵၢၼ်ဢၼ်ႁဵတ်းယူႇၵေႃႈ ဢွင်ႇမႅင်ႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်။ ၼႂ်းမိုဝ်းမၼ်း ၸၢင်ႈမီးလူၵ်ႈၵမ်ႇၽႃႇဝႆႉၼႃႇ ၼႂ်းၵမ်ႇၽႃႇလုမ်ႈၾႃႉၼႆႉ မၼ်းယိပ်းဝႆႉၼႂ်းမိုဝ်းမၼ်းၼႃႇ။ တၢင်းလင်မၼ်း ၸၢင်ႈမီးထႅင်ႈတူဝ်ၼိုင်ႈၼၼ်ႉ ပွင်ႇဝႃႈ တၢင်းလင်ၼႆႉ တေမီးၵူၼ်းၶႂ်ႈမႃးႁူမ်ႈပွင်းမၼ်းထႅင်ႈၼမ်ၼႃႇ ၼႆဝႃႈၼႃႇ။ တၢင်းလင်ၼႆႉ တေမီးၵူၼ်းၶႂ်ႈမႃးႁူမ်ႈပွင်းမၼ်းထႅင်ႈၼမ်ၼႃႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽယွင်းၵျၢပ်ႈသီႇႁွႆႉဝႆႉတႃႉၼႃႇ။ ပိူၼ်ႈဢမ်ႇမႃးၸူးႁဝ်း ႁဝ်းၵႂႃႇၸူးပိူၼ်ႈ ဢၼ်ၼၼ်ႉၼႃႇ။ ၽယွင်းမႅတ်ႉတႃႇလီ ဢၼ်ၼၼ်ႉၼႆႉ တၢင်းလင်ၵေႃႈလီ တၢင်းၼႃႈၵေႃႈလီၼႆႉၼႃႇ။ သမ်ႉမႃးထႅင်ႈ ၼႆႉ ပေႃးၽႂ်လႆႈၽႆႈဝႆႉၼႆ သမ်ႉပဵၼ်ၵူၼ်းၵျေႃႇၵျေႃႇၼႃႇ။ ဢၼ်ၼႆႉ ပိူၼ်ႈႁွင်ႉ လွတ်ႈလႅဝ်းၵွၼ်းၶေႃ လွတ်ႈလႅဝ်းၵွၼ်းၶေႃၼႃႇ လွတ်ႈလႅဝ်းၵွၼ်းၶေႃၼႃႇ ၸိူင်ႉၼႆ။ မၼ်းဢဝ်ငိုၼ်းၼၼ်ႉ သႂ်ႇၼႂ်းထူင်ႁေၵေႃႈ လႄႇၼႃႇ။ မၼ်းလႄႇၼႆ ပေႃးတႃဝၼ်းဢွၵ်ႇမႃးၵေႃႈ ၼႂ်းၵမ်ႇၽႃႇၼႆႉ ၵႂႃႇလႂ်ၵေႃႈ လႆႈၵူႈတၢင်းၼႃႇ။ မိူင်းတီႇမူဝ်ႇၶရေႇၸီႇ ထၢင်ႇႁၢင်ႈလွတ်ႈလႅဝ်း ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈမႃး ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈဢုပ်ႇ ထၢင်ႇႁၢင်ႈၵူႈမဵဝ်းၼႆႉ ပိူၼ်ႈႁွင်ႉဝႃႈ မိူင်းတီႇမူဝ်ႇၶရေႇၸီႇ ၸႅတ်ႈၸႅတ်ႈ ဢၼ်ၼၼ်ႉတႄႉ ထၢင်ႇႁၢင်ႈလွတ်ႈလႅဝ်းၵူႈမဵဝ်းၼႃႇ။ ပေႃးပဵၼ်ၵူၼ်းၸိူင်ႉၼႆတႄႉ တၢင်းၵျေႃႇၼႆတႄႉ ထီႉၼိုင်ႈဢဝ်ၵႂႃႇ တၢင်းၵျေႃႇၸိူင်ႉၼႆတႄႉၼေႃႈ။ ၵူၼ်းၸၢႆးၵေႃႈ ပေႃးလႆႈၽႆႈဝႆႉၼႆၵေႃႈ ၵျေႃႇထူၼ်ႈ ၵျေႃႇၵူႈလၢႆး ၵျေႃႇၵူႈပၢႆး ၵျေႃႇၵူႈတၢင်း ၵျေႃႇၵူႈလွင်ႈ။ ၵူၼ်းယိင်းၵေႃႈၵျေႃႇ ၵူၼ်းၸၢႆးၵေႃႈၵျေႃႇ ၼၼ်ႉၼႃႇၼေႃႈ။ ၼႆႉပဵၼ်ၽႆႈလွတ်ႈလႅဝ်း လွတ်ႈလႅဝ်း လွတ်ႈလႅဝ်းၼႃႇ။ ၼႆႉ ၶႅမ်ႉဢႃႈ။ ၵမ်းၼႆႉ သမ်ႉမႃးထႅင်ႈ ၼႆႉပိူၼ်ႈႁွင်ႉဝႃႈ သူမ်ပုၼ်းၼႆဝႃႇ သူမ်ပုၼ်းၼႆႉ တႆးႁဝ်းၵေႃႈဝႃႈ တေဝႃႈ ပေႉဝႃႉပေႉၸုင်ႇၼႆၵႃႈ ပေႉဝႃႉပေႉၸုင်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽၢႆႇပေႉဝႃႉပေႉၸုင်ႇ ဢၼ်ၼႆႉ ပေႉဝႃႉပေႉၸုင်ႇ ၵူႈမဵဝ်းဢႃႉ။ တၢင်းႁၵ်ႉၵေႃႈ ပေႉဝႃႉပေႉၸုင်ႇ၊ ယူႇလီၵိၼ်ဝၢၼ်ၵေႃႈ ပေႉဝႃႉပေႉၸုင်ႇ၊ ၵၢၼ်ငိုၼ်းၵၢၼ်ငၢၼ်း တၢင်းႁၵ်ႉ မဵတ်ႉတႃႇ တီႈယူႇတဵၼ်းသဝ်း ၼႃႈႁေႃတေႃႇႁိူၼ်း ပေႃႈမႄႈလုၵ်ႈလၢင်း တႆးၵေႃႉတႆးသေႈ လႄႈဝႃႈ ၶႅမ်ႉလႅပ်ႈ ၵူႈၽၢႆႇၵူႈတၢင်း လႄႈ ႁွင်ႉဝႃႈ သူမ်ပုၼ်း၊ ၵႂၢမ်းထႆးဝႃႈ သူမ်ပုၼ်း။ တႆးႁဝ်းၵေႃႈ တေဝႃႈ ဢရူၵ်ႇသၼ်ႇတ ပေႉဝႃႉပေႉၸုင်ႇ၊ ပေႉၸုင်ႇတဵမ်ထူၼ်ႈ ၵူႈၽၢႆႇၵူႈလွင်ႈၵူႈတၢင်း ၼႆႉၼႃႇ။ ဢရူၵ်ႇသၼ်ႇတ ပေႉဝႃႉပေႉၸုင်ႇ၊ ပေႉၸုင်ႇတဵမ်ထူၼ်ႈ၊ ပေႉဝႃႉပေႉၸုင်ႇ၊ ပေႉဝႃႉပေႉၸုင်ႇတဵမ်ထူၼ်ႈ ၵူႈလွင်ႈၵူႈတၢင်း ၼႆၶႃႈၼေႃႈ။ ယဝ်ႉ ၵမ်းၼႆႉသမ်ႉ ပေႃးၽႂ်လႆႈၽၢႆႇဝႆႉၼႆသမ်ႉ လႆႈၼင်ႈ ၼႆႉ ၵႃႇလထႅင်ႇၼႆႉ ပဵၼ်မဵဝ်းၼႆႉၼႆႉ ပေႃးၶႂ်ႈဢွင်ႇမႅင် ပေႃးၶႂ်ႈဢွင်ႇမၢၼ်ၼႃႇ ပေႃးၽႂ်ၶႂ်ႈပဵၼ်ၵူၼ်းဢွင်ႇမၢၼ်ၼႆႉ ၵႃႇလထႅင်ႇၼႆႉ လူဝ်ႇပဵၼ်ၸိူင်ႉၼႆၼႃႇ။ ၵႃႇလထႅင်ႇ ၵႃႇလထႅင်ႇၼႆႉ ပိူၼ်ႈႁွင်ႉတၢင်ႇၼင်ႈၼေႃႈ။ တၢင်ႇၼင်ႈ တၢင်ႇၼင်ႈၼႆႉ လူဝ်ႇပဵၼ်ၸိူင်ႉၼႆၼႃႇ။ ပေႃးၶႂ်ႈမၼ်ႈၵိုမ်းၼႃႇ ၽႂ်လႂ်ၶႂ်ႈပဵၼ်ၵူၼ်းတီႈ တၢင်းလၢတ်ႈမၼ်ႈၵိုမ်း ပၢႆးဝူၼ်ႉမၼ်ႈၵိုမ်း တၢင်းႁဵတ်းမၼ်ႈၵိုမ်း ၼႃႈၵၢၼ်မၼ်ႈၵိုမ်း လူဝ်ႇလႆႈၼင်ႈ ၵႃႇလထႅင်ႇၸိူင်ႉၼႆၶႃႈ။ တူၺ်းဝႆႉၼႆႉ ၼႆႉပဵၼ်ႁွင်ႉဝႃႈ ၵႃႇလထႅင်ႇ ဢၼ်မႅၼ်ႈၸွမ်းတမ်ႇရႃးၶႃႈၼႆႉ ၵႃႇလထႅင်ႇ ဢၼ်မႅၼ်ႈၸွမ်းၵျၢမ်းၵၢၼ် ပိူၼ်ႈႁွင်ႉဝႃႈ တၢင်ႇၼင်ႈၼေႃႈ။ တၢင်ႇၼင်ႈ ဢၼ်မႅၼ်ႈၸွမ်းပိူင် ပၵ်းပိူင် ၵျၢမ်းလေႃးၵတႄႉတႄႉၼႆႉ တၢင်ႇၼင်ႈၸိူင်ႉၼႆၼႆႉၼႃႇ။ ၵူၼ်းႁဝ်းၼႆႉ လူဝ်ႇၼင်ႈၸိူင်ႉၼႆၶႃႈဢေႃႈ။ သူၸဝ်ႈပဵၼ်သထေးၼႆႉ သူၸဝ်ႈၼင်ႈၸိူင်ႉၼႆၼႃႇ။ ယႃႇပေၼင်ႈဢၼ်ၶွၼ်းၵႂႃႇၶွၼ်းမႃးလႃးလႃး။ ပေႃးသူၼင်ႈၶွၼ်းၵႂႃႇၶွၼ်းမႃးၼႆႉ ပၢႆးဝူၼ်ႉသူၸဝ်ႈၵေႃႈ လႅၵ်ႈလၢႆႈ ၵမ်းမဵဝ်းၵမ်းမဵဝ်းဢေႃႈ။ ပေႃးဝႃႈတၢင်ႇၼင်ႈၼႆႉ ပွင်တူင်ႉၼႆၵေႃႈ ဢွၵ်းဢေႃႁဝ်းၼႆႉ မၼ်းတေမိူၼ်ၼင်ႇၵမ်ႇၽႃႇၶႃႈဝႃႈ မၼ်းတေမုၼ်ၵႂႃႇတၢင်းသၢႆႉ မုၼ်ၵႂႃႇတၢင်းၶႂႃ 50 ဢူင်းသႃ 40 ဢူင်းသႃ 35 ဢူင်းသႃ 80 ဢူင်းသႃ ၵေႃႈႁူဝ်ႁဝ်းၵိုင်းၵႂႃႇၵိုင်းမႃးၶႃႈၼႃႇ။ ပေႃးတၢင်ႇၼင်ႈႁဝ်းဢမ်ႇၼိမ်ၼႆႉၼႃႇ ပေႃးၸိူင်ႉၼၼ် ပၢႆးဝူၼ်ႉႁဝ်းၵေႃႈ တေဢမ်ႇမၼ်ႈၶူင်း ၼႃႈၵၢၼ်ႁဝ်းၵေႃႈ တေဢမ်ႇမၼ်ႈၶူင်း တီႈၼင်ႈႁဝ်းၵေႃႈ ဢမ်ႇမၼ်ႈၶူင်း ဢၼ်ႁဝ်းၶႂ်ႈလၢတ်ႈၵေႃႈ ဢၼ်ႁဝ်းၸဵၼ်းၸႃးဝႆႉၵေႃႈ ဢမ်ႇမၼ်ႈၶူင်း ၵမ်းဝူၼ်ႉလႆႈမဵဝ်း ႁမ်ႉႁၢႆၵႂႃႇ ၵမ်းပေႃႇမႃးထႅင်ႈမဵဝ်း ႁႂ်ႈၼႆဝႃႈ တၢင်းလၢတ်ႈၵေႃႈ မၼ်းဢမ်ႇၶႅမ်ႉ မၼ်းတေလႆႈဝူၼ်ႉႁိုင်ႁိုင်ၵႂႃႇၸၢင်ႈလၢတ်ႈ။ ပေႃးႁဝ်းၼင်ႈၼိမ်ၼိမ် ပေႃးၼႆၼႆႉ မၼ်းဢွၵ်ႇမႃးမူတ်းၶႃႈဝႃႈ ၼႃႇ။ တၢင်းလၢတ်ႈၼႆႉ ၶႅမ်ႉမႃး ယွၼ်ႉႁဝ်းလႆႈၼင်ႈ တီႈၼင်ႈမၼ်ႈၵိုမ်း ၼၼ်ႉၼႃႇ။ တီႈၼင်ႈၼႆႉ လူဝ်ႇပဵၼ်ၸိူင်ႉၼႆၶႃႈ တီႈၼင်ႈၶႅမ်ႉၶႅမ်ႉၶႃႈၼႆႉၼႃႇ။ တူၺ်းဝႆႉၶႃႈၼႃႇ။ ပေႃးႁဵတ်းသြႃႇပေႇတၢင်ႇ ၽႂ်လႂ်ႁဵတ်းသြႃႇပေႇတၢင်ႇၵေႃႈ ႁႂ်ႈၼင်ႈၸိူင်ႉၼႆဢႃႉ ၼင်ႈႁေႃးပေႇတၢင်ႇ။ ပေႃးၽႂ်ႁဵတ်းၵူၼ်းသထေး ပူႇသထေး ၼၢႆးသထေးၵေႃႈ ၼင်ႈၸိူင်ႉၼႆၼႃႇ မၼ်ႈၵိုမ်းမၼ်ႈၶူင်းဢႃႉၼႃႇ။ ဢၼ်ၼႆႉပဵၼ်ဢၼ်မႅၼ်ႈမဵဝ်းဢႃႉ။ ၵူၼ်းၵေႃႉၼႆႉ ယိပ်းငိုၼ်းႁေ ယူႇၼႂ်းတၢင်ႇၼင်ႈၼႆႉ ပွင်ႇဝႃႈ ပေႃးၼင်ႈၸိူင်ႉၼႆၼႆႉ ပေႃးလႆႈၽၢႆႇဝႆႉၼႆႉ ပွင်ႇဝႃႈ ၼင်ႈႁႂ်ႈၵဵပ်းငိုၼ်းတူၺ်းၶႃႈၼႆႉ ၼင်ႈႁႂ်ႈၸူႉငိုၼ်း ၼင်ႈႁႂ်ႈႁွမ်ငိုၼ်း ၼင်ႈႁႂ်ႈၵဵပ်းငိုၼ်းၶႃႈလႃႈၼႆႉ။ ၼႆႉ ပေႃးၽႂ်လႆႈၸိူင်ႉၼႆလႄႈ ၵေႃႉလႂ်လႆႈၵေႃႈ လႆႈဝႃႈ ယုမ်ႉတႄႉၼႃႇ ၶႅမ်ႉတႄႉတႄႉၼႃႇ။ ပေႃးဢၢၼ်ႇၼမ် မၼ်းတေဢမ်ႇယဝ်ႉၼမ်။ ယဝ်ႉ ပေႃးလႆႈၽၢႆႇဝႆႉၼႆသမ်ႉၼႃႇ ၽၢႆႇဝႆႉၼႆၼႆႉ ပိူၼ်ႈဝႃႈ တေဢဝ်လႅဝ်းၼႆႉ ၵႂႃႇတႅပ်းမွၵ်ႇၵုမ်ႇဢႃႉ သူၸဝ်ႈဝႃႈ။ တေဢဝ်လႅဝ်းၼႆႉ မိူဝ်းတႅပ်းမွၵ်ႇၵုမ်ႇႁေ ၼႆဝႃႈ။ ႁဵတ်းႁိူၼ်းၼႆႉ တေမိူဝ်းႁဵတ်းၼိူဝ်မွၵ်ႇၵုမ်ႇၵႃႈ ၼႆဝႃႈ ၼႃႇ။ မီးၵေႃႈဝႃႈ ၵူၼ်းလၢတ်ႈၸိူင်ႉၼႆၼႆႉ ၼႃႇ။ ပိူၼ်ႈဝႃႈ ႁဵတ်းႁိူၼ်းၼႂ်းၵၢင်ႁၢဝ်ၼႆႉ ႁဵတ်းႁိူၼ်းၼႂ်းၵၢင်ႁၢဝ် ႁဵတ်းႁိူၼ်းၼႂ်းလူမ်း တေဢဝ်လႅဝ်းမိူဝ်းတႅပ်းမွၵ်ႇၵုမ်ႇၵႃႈၼႆႉ။ ၸိူင်ႉၼႆၼႆႉ မၼ်း မၢင်ပွၵ်ႈၼႆႉ မၢင်ပွၵ်ႈၼႆႉ မၼ်းတွင်ႈၵိုင်ႇတၢၼ်ႇ တၢင်းဢၼ် တၢင်းလၢတ်ႈႁဝ်းႁေ ၵိုင်ႇတၢၼ်ႇတၢင်းၼႃႈၵၢၼ်ႁဝ်းႁေ ၵိုင်ႇတၢၼ်ႇတၢင်းၸၼ်ႉႁဝ်းႁေ ၵိုင်ႇတၢၼ်ႇတၢင်းတီႈယူႇတီႈၵိၼ်ႁဝ်းႁေ ၵိုင်ႇတၢၼ်ႇတၢင်းၼမ်ႉၵတ်ႉႁဝ်းႁေ ၵိုင်ႇတၢၼ်ႇၵၼ်တၢင်းလွင်ႈတၢင်းႁေ ၸင်ႇၵွႆႈလၢတ်ႈ။ ပေႃးႁဝ်းလၢတ်ႈဢၼ်တီႈမၼ်းပူၼ်ႉလူၼ်ႉလိူဝ်ၼႃႇၼႆႉ မၼ်းမိူၼ်ၵူၼ်းၵေႃႉၼႆႉ တေဢဝ်လႅဝ်းၶိုၼ်ႈမိူဝ်းတႅပ်းမွၵ်ႇၵုမ်ႇၼၼ်ႉၼႃႇ ၼႃႇ။ မၢင်မဵဝ်းမၢင်လွင်ႈ သင်ဝႃႈၽႂ်လႆႈၽၢႆႇဝႆႉၼႆၵေႃႈ ဢဝ်ၼႂ်းဢထိပ်ႉပႄႇၼႆႉမၼ်းဝႃႈ သၢင်ႈလၢင်းၼႆႉမၼ်းဝႃႈ ယႃႇပေဝူၼ်ႉၼမ်ၼႃႇ ယႃႇပေဝူၼ်ႉၼမ်ၼႃႇ ဢႃႇလႃႇၼႃႇ ပွႆႇဝၢင်းၽွင်ႈဢႃႈ ၼႆၼႃႇ ပွႆႇဝၢင်းႁႂ်ႈၽွင်ႈဢႃႈ ယႃႇပေဝူၼ်ႉၼမ်ၼႃႇ ဢႃႇလႃႇ ၼႆၵႃႈ ၼႆၼႃႇ။ ဢၼ်ၼႆႉသမ်ႉပဵၼ်ၽၢႆႇတၢင်းႁၵ်ႉၼေႃႈ။ ပေႃးဢဝ်ၵွၵ်းလေႃႇၵၼ်တီႈၼႆႈတႄႉ ပွင်ႇဝႃႈ ၶဝ်သွင်ၵေႃႉၼႆႉ ပဵၼ်တႆးၵေႃႉလီၵၼ်ၼႃႇၶႃႈၼႃႇ၊ ပဵၼ်တႆးၵေႃႉလီၵၼ်။ ပေႃးၵူၼ်းၵေႃႉၼႆႉထၢမ်ဝႃႈ တေၵႂႃႇၸူး ႁဵတ်းၵၢၼ်ႁဵတ်းငၢၼ်း ၸွင်ႇတေလီၼႆ လီထူၼ်ႈဢႃႈ။ ၵႂႃႇၸူးၵေႃႉလႂ်ၵေႃႈႁဵတ်း ၵႂႃႇၸူးၵေႃႉလႂ်ႁဵတ်းၵၢၼ်ႁႃႉ၊ ၵႂႃႇၸူးပေႃႈလဵင်ႉႁဵတ်းၵၢၼ်ၶႃႈ၊ ၵႂႃႇၸူးတႆးၵေႃႉႁဵတ်းၵၢၼ်ႁႃႉ၊ ႁူမ်ႈၵၼ်ႁဵတ်းၵၢၼ်ငၢၼ်းႁႃႉ၊ ၵူႈလွင်ႈၵူႈမဵဝ်းၵႃႈၼႃႇ၊ ဢမ်ႇဝႃႈလွင်ႈလႂ် ဢမ်ႇဝႃႈမဵဝ်းလႂ် မၼ်းၶႅမ်ႉၵူႈလွင်ႈဢႃႈ ၼႆၵႃႈ ၼႃႇ ၶႅမ်ႉၵူႈလွင်ႈ။ ၼႆႉသမ်ႉပဵၼ်ၽၢႆႇၼႃႈႁိူၼ်းလီၼႃႇ ၽၢႆႇၼႃႈႁိူၼ်းလီ။ ပေႃးဝႃႈ ၽႂ်လႆႈၽႆႉဢၼ်ၼႆႉၵေႃႈ ပေႃးမိူဝ်းၼႃႈမႃးၼႆႉ တေမီးႁိူၼ်းတိုၵ်း ႁိူၼ်းဢုတ်ႇ ႁိူၼ်းတိုၵ်း ႁိူၼ်းဝႃး မီးလူတ်ႉမီးၵႃး မီးႁိူၼ်းမီးယေး မီးလုၵ်ႈမီးလၢင်းႁူမ်ႈၵၼ် ယူႇၸွမ်းၵၼ် တေႃႇထဝ်ႈ ႁူဝ်ႁွၵ်ႇ ႁူဝ်သႃး ငႃးသွၼ်ႇႁူမ်ႈၵၼ် ပဵၼ်ပေႃႈသၢင်ႇမႄႈၸၢင်းႁူမ်ႈၵၼ် ပဵၼ်ထဝ်ႈ ႁူဝ်ႁွၵ်ႇ ႁူဝ်သႃး ငႃးသွၼ်ႇႁူမ်ႈၵၼ် လႄႈဝႃႈ ၽႆႉဝႂ်ၼႆႉ ပေႃးလႆႈၵေႃႈ လႄႈဝႃႈ သူသွင်ၵေႃႉတႄႉ တေလႆႈယူႇၸွမ်းၵၼ် တေႃႇထဝ်ႈ ႁူဝ်ႁွၵ်ႇ ႁူဝ်သႃး ငႃးသွၼ်ႇႁူမ်ႈၵၼ် ပဵၼ်ၽူဝ်ႁူမ်ႈထဝ်ႈ မေးႁူမ်ႈထဝ်ႈၸွမ်းၵၼ်ၼႃႇ လုၵ်ႈလၢင်းၶိူဝ်းၵေႃႈ မီးၸွမ်းၵၼ် ႁိူၼ်းၵေႃႈ ႁဵတ်းၸွမ်းၵၼ် လႄႈဝႃႈ ၽဝၶိူဝ်းတႄႉ မၼ်ႈၶူင်းဢဝ်ၵႃႈ မၼ်ႈၵိုမ်းဢဝ်ၵႃႈ ၼႆၵၼ်ၼႃႇ မၼ်ႈၵိုမ်းယဝ်ႉၶႃႈ ၼႆၼႃႇ။ ပေႃးဝႃႈ ၽႂ်လႂ် ၽူႈလႂ် ၽႂ်လႆႈယိပ်းလႆႈၽႆႉဝႂ်ၼႆႉၼႆႉ ဢၼ်ၼႆႉသမ်ႉ ပိူၼ်ႈဝႃႈ ႁိူၼ်းပင်း တိုၵ်းပင်း တူၼ်ႈမႆႉႁၵ်း ဢမ်ႇၼၼ်ၵေႃႈ လူတ်ႉပိၼ်ႈ ဢမ်ႇၼၼ်ၵေႃႈ လူတ်ႉတမ် လူတ်ႉၸူၼ်း ဢမ်ႇၼၼ်ၵေႃႈ ၵႃးၽႃႇ မေႃႇတေႃႇသၢင်ႇၵႄႇၽႃႇ ၵႃး လူတ်ႉၶိူင်ႈၽႃႇ သပိၼ်းၽႃႇ တူၼ်ႈမႆႉလူမ်ႉသႂ်ႇ ၽင်ႇႁိုၵ်းယွတ်ႇသႂ်ႇ ၽႃႉၽႃႇ ၸိူဝ်းၼႆႉၼႃႇ မၼ်းပဵၼ်ၽေးၵိုင်ႉၵၢင်ႉ သပ်ႉပထ ၵူႈမဵဝ်း။ ပေႃးၽႂ်လႆႈၽႆႉဝႂ်ၼႆႉၼႆႉၼႃႇ ၽၢႆႇၼႂ်း 3 ဝၼ်း 7 ဝၼ်းၼႆႉဝႃႈ ဢၢပ်ႇၼမ်ႉမၢၵ်ႇၶွၼ်ႇႁေ သုၵ်ႈႁူဝ်မေးၵျူဝ်ႇႁေ သုၵ်ႈႁူဝ်မေးၵျူဝ်ႇ တႆႈတဵၼ်းတႆႈဢၢင်းႁေ ယဝ်ႉၵေႃႈ ပေႃးဝႃႈ ၵဝ်ၶႃႈ ဢမ်ႇၸႂ်ႈသႃႇသၼႃႇၼႆႉၶႃႈလူး ၼႆၵေႃႈ ပေႃးၸိူင်ႉၼၼ်ၵေႃႈ ဢဝ်ၶူဝ်းယွၵ်းၵႂႃႇပၼ်ပိူၼ်ႈၼမ်ၼမ်ၼႃႇ သွၵ်းတိၼ်ဝႃႈ ၶႅပ်းတိၼ်ဝႃႈ ၵူၼ်ႈဝႃႈ သိူဝ်ႈဝႃႈ မၢၵ်ႇႁူဝ်ဝႃႈ ၼႃႇလီႇဝႃႈ ၶူဝ်းလဵင်း ပၼ်ပိူၼ်ႈၼမ်ၼမ် ပေႃးဝႃႈဢမ်ႇၸၢင်ႈပၼ်ၽႂ်ၶႃႈၼႆ ဢဝ်ပႅတ်ႈလွင်ႈၼမ်ႉမႃးပိူၼ်ႈၼႆၵေႃႈ ၼႃႇ ပႅတ်ႈၶူဝ်းပႅတ်ႈလဵင်းၼမ်ၼမ်ၼႃႇ ၵႂႃႇၸုၼ်ႉၼႃႇ ၵႂႃႇပွႆႇပႃ ပွႆႇၼူၵ်ႉ ပွႆႇသတ်း ၵူႈမဵဝ်းမဵဝ်းၼႃႇ သူင်ႇၶေႃႉပႅတ်ႈ ဢၼ်တီႈ သူင်ႇပႅတ်ႈၼမ်ၼမ်ၼႃႇ တေလႆႈပူၼ်ႉၶေႃႉ ဝႃႈၼႆမၼ်းၼၼ်ႉ။ ယဝ်ႉၵေႃႈ ၶၢဝ်းတၢင်း 3 ဝၼ်း 7 ဝၼ်း ယႃႇပေၵႂႃႇလႂ်ၼႃႇ ၵႂႃႇတၢင်းလႂ်ၵေႃႈသတိ ၵႂႃႇၵေႃႈသတိ မႃးၵေႃႈသတိ ဝႃႈၸိူင်ႉၼႆ ၼႆႉ။ ပေႃးလႆႈၽႆႉဝႂ်ၼႆႉ သမ်ႉပဵၼ်ၽႆႉဢၼ် ႁိူၼ်းသထေးၼႃႇ ႁိူၼ်းသထေး ပေႃးတီႈႁိူၼ်းသထေးၼႆႉၵေႃႈ သဵင်ႈမွၵ်ႇဢွင်ႇ ႁေႃးၼမ်ၼႃႇ ၸွင်ႇၵွႆႈႁႃလဵပ်ႈႁဵၼ်းၼၼ်ႉၵူၺ်းၼႃႇ။ ပေႃးတီႈႁိူၼ်းသထေးၼႆႉ ဢၼ်ၼႆႉ ပေႃးၽႂ်လႆႈၼႆႉ ၽႆႉႁိူၼ်းသထေးၼႃႇ။ ပေႃးဝႃႈထၢမ်လွင်ႈသင်မႃးၵေႃႈယဝ်ႉ ဢဝ်ၵပ်းၵၢႆႇလူၺ်ႈ ဢၼ်ၵပ်းၵၢႆႇလူၺ်ႈလွင်ႈလီ လွင်ႈမၢၵ်ႈမီးၼၼ်ႉ ဢၼ်ၸႂ်ႉဝိၸႃႇၺၢၼ်ႇႁႂ်ႈလႆႈႁေႃးပၼ်မၼ်း ၵႂႃႇတၢင်းၼၼ်ႉၼႃႇ ၵႂႃႇသဵၼ်ႈတၢင်းဢၼ်ဝႃႈမၢၵ်ႈမီးလႄႈသထေးၼၼ်ႉၼႃႇ။ ႁႃမႃးသုင်ၶႃႈ မိူဝ်ႈတႄႇတႄႉ ဢၼ်ႁေႃးတႄႉၶိုင်ႈၼႃႇ သဵင်ႈမွၵ်ႇလႄႈ။ တၢင်ႇဝၼ်းၵေႃႈ ႁေႃးထႅင်ႈၵေႃႈလႆႈယူႇၼႃႇ၊ တၢင်ႇဝၼ်းႁေႃးထႅင်ႈၵေႃႈလႆႈ၊ ႁေႃးသမ်ႉၵႂႃႇသမ်ႉမႃးၵေႃႈလႆႈ ဢမ်ႇပဵၼ်ၼႃႇ၊ မၼ်းၵေႃႈၵိုတ်းၼမ်ၼႃႇ မၼ်းယဝ်ႉလႄႈ။ ပေႃးဝႃႈ ဢၼ်ဝႃႇသၼႃႇပႃးၵေႃႈ ၵႂႃႇသိုဝ်ႉပပ်ႉ လိၵ်ႈထႆးပိူၼ်ႈၶၢႆယူႇ၊ သိုဝ်ႉဢၢၼ်ႇၼင်ႇၵူၺ်းၼႃႇ၊ ပေႃးၸၢင်ႈမေႃလိၵ်ႈထႆး၊ ပေႃးဢမ်ႇမေႃလိၵ်ႈထႆးၵေႃႈ သိုဝ်ႉလိၵ်ႈတႆးၼႃႇ။ ႁဝ်းဝႃႈ မၼ်းလီႁူႉဝႆႉ မၼ်း မၼ်းၵေႃႈလီလဵပ်ႈႁဵၼ်းဝႆႉ။ မၼ်းမိူၼ်ႁဝ်းၵႂႃႇၵိၼ်ၶဝ်ႈၼႂ်းလၢၼ်ႉၼၼ်ႉ၊ ပေႃးႁဝ်းၵႂႃႇၵိၼ်ၶဝ်ႈၼႂ်းလၢၼ်ႉၼႆႉ ႁဝ်းၵျိူၵ်ႈၽၵ်းဢၼ်လႂ်ၵေႃႈ ႁဝ်းသင်ႇၵိၼ်ၽၵ်းဢၼ်ၼၼ်ႉ။ ၵမ်ႈၽွင်ႈၵျိူၵ်ႈၽၵ်းၸိူင်ႉႁိုဝ်ၵေႃႈ သင်ႇႁင်းၽႂ်ႁင်းမၼ်း ၵိၼ်ႁင်းၽႂ်ႁင်းမၼ်း။ ၼႂ်းမိူင်းၵူၼ်းၼႆႉၵေႃႈ တၢင်းလူဝ်ႇၼႆႉၵေႃႈ မၼ်းပဵၼ်တၢင်းလူဝ်ႇၽႂ် တၢင်းလူဝ်ႇမၼ်း။ ဢၼ်တၢင်းလူဝ်ႇ မိူၼ်လုင်းသြႃႇလၢတ်ႈယူႇၼႆႉၵေႃႈ သမ်ႉမီးယူႇ၊ ဢၼ်တီႈပိူၼ်ႈဢမ်ႇလူဝ်ႇၵေႃႈ သမ်ႉမီးယူႇၼႃႇ။ ၸင်ႇဝႃႈ ဢရသႃႇၵေႃႈ မီးႁႃႈမဵဝ်း၊ ဢရသႃႇႁႃႈမဵဝ်းၼႆႉ ပေႃးမႃးႁဵတ်းပဵၼ်ၶဝ်ႈမုၼ်းၼႆ ဝၢၼ်ၼႃႇ ၼႃႇ။ ၼႂ်းမိူင်းၵူၼ်းၼႆႉ ပေႃးႁဝ်းမီးၸေးၸေးၸုင်ၸုင်ၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင်။ သီၼႃႇ သီတၵ်ႉၵသီၵေႃႈ မၼ်းမီးႁႃႈသီ ဢမ်ႇၼၼ်ၵေႃႈ မီးၸဵတ်းသီ။ ၵူၺ်းၵႃႈ ပႃႇၵီႇၶဝ်ၼႆႉ ပေႃးၶဝ်မႃးဢဝ်သီလေႃးၵၼ် ႁႂ်ႈတႅမ်ႈဢွၵ်ႇမႃးၼႆ ႁၢင်ႈၵူၼ်းၼႆႉ ႁၢင်ႈလီၵူႈၵေႃႉၼႃႇ။ ၵွပ်ႈဝႃႈ ၶဝ်မေႃတႅမ်ႈ ယွၼ်ႉၶဝ်မေႃလေႃးၵၼ်။ ၵမ်းၼႆႉ ၵူၼ်းတွႆႇတိင်ႇၼႆႉ တိင်ႇၶဝ်ၼႆႉ မီးႁႃႈသၢႆၵူၺ်း။ ပေႃးၶဝ်လဵတ်းတိင်ႇၶဝ်ၼႆႉ လီထွမ်ႇၼႃႇ မိူၼ်ပီႈသၢႆမၢဝ်းၶဝ်ၼၼ်ႉ ၵူႈၵေႃႉ ဢၼ်မေႃႁွင်ႉၵႂၢမ်းၼႆႉ ပေႃးၶဝ်လဵတ်းၼႆႉ သဵင်တိင်ႇၶဝ်ၼႆႉ ႁဝ်းၼႆႉထွမ်ႇသမ်ႉ ပေႃးဢမ်ႇဢိမ်ႇလႆႈၼၼ်ႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းမေႃမၼ်းၼႃႇ။ ၵွပ်ႈပိူဝ်ႈ ပေႃးၽႂ်ပဵၼ်ၵူၼ်းမေႃ ဢဝ်မႃးႁႃႈသၢႆမႃးလေႃးၵၼ် ပေႃးၼႆ လီထွမ်ႇၵမ်းလဵဝ်။ ပေႃးပဵၼ်သီၸဵတ်း သီႁႃႈသီ မႃးလေႃးၵၼ်ႁေၵေႃႈ ႁဵတ်းႁၢင်ႈၵေႃႈလီ ႁၢင်ႈၶႅမ်ႉၵူႈမဵဝ်း။ ပေႃးပဵၼ်တၢင်းၵိၼ် ဢရသႃႇႁႃႈမဵဝ်း ဢဝ်မႃးႁဵတ်းၵိၼ် ၶဝ်ႈလီၽၵ်းဝၢၼ် ၶဝ်ႈမုၼ်းၶဝ်ႈပွင်းၵေႃႈ သမ်ႉဝၢၼ်ၵူႈမဵဝ်း။ ဢၼ်ၼင်ႇတၢင်းလူဝ်ႇၵူၼ်းႁဝ်း ဢၼ်ယူႇၼႂ်းမိူင်းလေႃးၵႃႉၼႆႉၵေႃႈ ပေႃးႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆ ႁဝ်းၵေႃႈလူဝ်ႇႁူႉၵူႈမဵဝ်း။ ပေႃးႁဝ်းဢမ်ႇႁူႉၵူႈမဵဝ်း ႁဝ်းႁဵတ်းပဵၼ်ၵူၼ်းမီးလႆႈ။ ဢၼ်ၼင်ႇၼႂ်းမိူင်းလေႃးၵႃႉၼႆႉ ႁဝ်းၵေႃႈလူဝ်ႇႁူႉၵူႈမဵဝ်း လူဝ်ႇလဵပ်ႈႁဵၼ်းၵူႈမဵဝ်း။ ဢၼ်ၼင်ႇတၢင်းလူဝ်ႇ ဢၼ်ၼင်ႇပိင်ႇၺႃႇၼႂ်းလေႃးၵႃႉၼႆႉ ၼင်ႇၵႃႈႁဝ်းပွင်ပဵၼ်လႆႈၼၼ်ႉ ႁဝ်းၵေႃႈလူဝ်ႇႁႃပိင်ႇၺႃႇ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ လုင်းသြႃႇမႃးႁၼ်ၼႆႉ လုင်းသြႃႇမႃးယူႇၵႃႈၼႆႉၼႆႉ မၼ်းၸမ်ၸမ် 40 ပီယဝ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ 60 ပၢႆယဝ်ႉၼႆႉ ဢသၢၵ်ႈ 60 ပၢႆယဝ်ႉ။ ၵွပ်ႈဝႃႈ ႁၼ်ပိူၼ်ႈႁဵတ်းၼႆႉ ပိူၼ်ႈႁဵတ်းၵူႈမဵဝ်းၶႃႈ။ ပိူၼ်ႈႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးသူၸဝ်ႈမေႃၵႂၢမ်းထႆးၼႆႉ သူၵႂႃႇတူၺ်းၼႂ်းယူႇထုပ်ႉၼႆႉ ၼႂ်းၵူးၵိူဝ်ႇၼႆႉ ၵႃႈၼင်ႇတၢင်းလူဝ်ႇသူၸဝ်ႈ ႁႂ်ႈသူၸဝ်ႈတႅမ်ႈၶဝ်ႈၵႂႃႇၵႆႉလႃႈ ၶိုၼ်ႈမႃးၵမ်းလဵဝ်ၶႃႈဢေႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢရသႃႇၼႆႉ မၼ်းမီးၵူႈမဵဝ်းယဝ်ႉၼႃႇ။ မၼ်းပဵၼ်တိင်ႇလုၵ်ႈၵေႃႈ ႁဝ်းလူဝ်ႇတွႆႇ ႁဝ်းလူဝ်ႇမေႃတွႆႇၵႄႈ။ ပေႃးပဵၼ်သီ ပိူၼ်ႈၸူႉၵၼ်ဝႆႉ လေႃးၵၼ်ဝႆႉ ႁဝ်းလူဝ်ႇမႃးတူၺ်းၵႄႈ ႁၢင်ႈလီၼႃႇ။ ပေႃးပဵၼ်ဢရသႃႇ ဢၼ်ဝႃႈႁႃႈမဵဝ်းၵေႃႈ ပိူၼ်ႈႁဵတ်းဝႆႉပဵၼ်ၽၵ်းၼႆႉ ပေႃးမႃးၵိၼ်တီႈၼႆႈၵေႃႈ ဝၢၼ်ၼႃႇဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈဢဝ်တၢင်းႁူႉလၢၵ်ႇလၢႆး လၢႆလွင်ႈလၢႆတၢင်း မႃးလေႃးလႄးၵၼ် ႁႂ်ႈလၢတ်ႈႁႂ်ႈၼႆၵေႃႈ ပေႃးမီးပီႈၼွင်ႉၶဝ် ၵေႃႉလႂ်ၵျိူၵ်ႈ မဵဝ်းလႂ် တၢင်းလႂ် လွင်ႈလႂ်ၵေႃႈ ထွမ်ႇတူၺ်း ႁႂ်ႈဢဝ်ၵႂႃႇၸႂ်ႉတိုဝ်းလႆႈၼႃႇ။ ပေႃးဝႃႈဢမ်ႇၵျိူၵ်ႈၼႆၵေႃႈ ဢမ်ႇပဵၼ်သင်ၼႃႇ ႁဵတ်းၵေႃႉၵၼ်ၼေႃႈ။ ၶႃႈ ၶႃႈသြႃႇမိူင်းလီ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ၊ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 096-979-5387 ဢၼ်ၼႆႉလီယူႇၶႃႈ လီယူႇၶႃႈ။ ပေႃးဝႃႈထၢမ်တူၺ်းမၢႆၽူင်းၵေႃႈ သမ်ႉလႆႈ၊ ပေႃးၶႂ်ႈလႆႈမၢႆၽူင်းၵေႃႈ ပေႃႈသြႃႇၵေႃႈ ၶၢႆမၢႆၽူင်းၼႃႇ။ ၼႆႉ မႃးသိုဝ်ႉတီႈပေႃႈသြႃႇလႄႈ မၢႆၽူင်း။ တီႇထႅၵ်ႉၵေႃႈမီး ဝၼ်းတူႇၶေႃးၵေႃႈမီး။ မၢႆၽူင်းလီလီ မီးငိုၼ်းမီးၶမ်းၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈမၢႆၽူင်းမႃးၵႃႈၼႆႉၼႃႇ မီးၼမ်ၼႃႇၶႃႈ။ မႃးလိူၵ်ႈဢဝ်ၵေႃႈလႆႈ ႁႂ်ႈပေႃႈသြႃႇလိူၵ်ႈပၼ်ၵေႃႈလႆႈၼႃႇ။ မၢႆၽူင်းလီ မၢႆၽူင်းမီးငိုၼ်းမီးၶမ်းၶႃႈၼေႃႈ။ မၢႆၽူင်းလီ မၢႆၽူင်းလွတ်ႈၽေး မၢႆၽူင်းတၢင်းႁၵ်ႉလီ မၢႆၽူင်းမီးငိုၼ်း မၢႆၽူင်းယူႇလီၵိၼ်ဝၢၼ် မၢႆၽူင်းလွတ်ႈၽေး ၼႃႇ။ ၵႃႈႁိုဝ်ၶႃႈၼႃႇ ၼိုင်ႈဢၼ် 1500 ၼႃႇ 1500။ မႂ်ႇသုင်ထႅင်ႈၵမ်းၶႃႈ မႂ်ႇသုင်ၶႃႈ။